ယဝ်ႉၶႃႈၼႄႇမႄႈ။ ယဝ်ႉ တေယဝ်ႉ တေယဝ်ႉ။ မီးၶႂ်ႈလၢတ်ႈၼႄမဵဝ်းမႄႈ။ ဢိူဝ်ႈ လၢတ်ႈၵႂႃႇၼႆႉ။ တွၼ်ႈၼႆႉၼေႃႈ ဢၼ်ၼၼ်ႉၶႃႈ ၼႆႉၼေႃႈ ၶႃႈၼႃႇ။ လဵဝ်ၵေႃႈၼႆႉ မိူၼ်ၵူႈပွၵ်ႈၶႃႈ မဵဝ်းၵေႃႈ ၶႃႈၶႂ်ႈလၢတ်ႈမဵဝ်းမဵဝ်းၼႆၶႃႈ။ ၶႂ်ႈလၢတ်ႈသင်ၼႆႉ။ လဵဝ်ၼႆႉ ပေႃးဢမ်ႇႁၵ်ႉၶႃႈ ပဵၼ်ဝႆႉ ဢၼ်ၵူၼ်းႁၵ်ႉ ဢၼ်မႃးၸွမ်း ဢၼ်ပေႃႈႁဝ်းၶႃႈ ဢၼ်ယိင်းယွင်ႇႁႃႈလႄႈ။ ဢိူဝ်ႈ ၸႂ်ႈယူႇလႃႇ မႄႈၸႂ်ႈလႄႈ ဝူၼ်ႉဢၼ်ယွင်ႇႁဝ်း ဢိူဝ်ႈ ထၢမ် ဢိူဝ်ႈ မႄႈၸႂ်ႈယူႇ ၵဵၼ်ႇၵႂႃႇလႄႈ မႄႈယူႇၵႂႃႇ ၸိူင်ႉၼၼ်လႄႈ ယဝ်ႉႁႃႉ မႄႈလုၵ်ႈၵေႃႈ ႁၵ်ႉသူႁဝ်း ဢဝ်သူမႃးၵေႃႈ သူမႃးႁဝ်းၵေႃႈ တွၼ်ႈၼႃႇ ၵေႃႉလူင်ၵေႃႉၼိုင်ႈ ဝႆႉတၢင်းမုၼ်ႁဝ်းဝႆႉ။ ဢိူဝ်ႈ ဢဝ်လုၵ်ႈၶီႇႁႃႉၼႆႉ ယေႃးၵေႃႈယေႃး ႁွင်ႉဢီး ဢီး ဢဝ် ဢီး ဢဝ်မႆမႃး မႃးႁဝ်းပုင်ၶႄႇၼႆႉ ယွၵ်းၼမ်ၼႃၼႆႉ။ ဢူဝ်ႈ ၵေႃႈလႆႈၵေႃႈႁွင်ႉ ဢိူဝ်ႈ ၵႂၢင်ႈမူတ်းၼႃၼႆႉ ဢိူဝ်ႈ ၼၼ်ႉလႄႈ။ ဢိူဝ်ႈ မၢင်ပွၵ်ႈမႃးၵေႃႈ ႁဝ်းယႃႇဝႆႉငဝ်ႈၸိူဝ်းၼႆႉ မီးလႆႈၼမ်လႆႈၵႄႇဢိူဝ်ႈ။ မီးလႆႈသွင်ႇဢဝ်မႃးႁၼ် ၼၼ်ႉၼႃႇ။ ၶႃႈ ၶႂ်ႈပူႇၸႂ်ဢူဝ်း ၼႆၶႃႈ။ ဢိူဝ်ႈ မႃးၸၢင်ႈႁွမ် ၸိူဝ်းၼႆႉ ၼႆႉပဵၼ်ၵၢၼ်ၵဝ်ၼႃႇ။ ၵႂႃႇမႃးႁူၶဝ်ႈၽၵ်းဢႃႈမႃး။ မၼ်းတူၺ်းၶဝ်ႈၽၵ်းဢႃႈ။ ၸွင်ႇတီႈၸဝ်ႈဝႆႉလီငၢမ်းၼႃႇ ၼႂ်းၶႅမ်ႉၼၼ်ႉ။ ဢိူဝ်ႈ ႁူႉၼႆႉၵေႃႈ ဢိူဝ်ႈ ၵႄႈၼႃႈ ႁူးပွင်ႇၼမ်ၼႆႉ။ ဢိူဝ်ႈ ၼၼ်ႉ ပႃႇၸီႇယူႇသွင်တူဝ်ၼႃႇ ၼႃႇ ဢဝ်ၽၢင်ဢွၵ်ႇ ႁူးပွင်ႇဢႃႈ ၼၼ်ႉၼႃႇ။ ဢိူဝ်ႈ ၵႄႈတူၺ်း ၵႄႈယင်း။ ဢိူဝ်ႈ ပေႃးပႆၼႃႇၵေႃႈ ဢိူဝ်ႈ ၼၼ်ႉၵေႃႈ ႁူႉယႂ်ႇၵႃႈ။ လုၵ်ႈမႃးၼႆႉၼႃႇ။ ဢိူဝ်ႈ ၶဝ်မႃးၶႃႈ။ မႃးၶႃႈ။ ဢိူဝ်ႈ မႃးဢွၼ်ၼၼ်ႉၵေႃႈ ထိုင်ၶႃႈ လုၵ်ႈၵႂႃႇလဵၼ်ႈၼမ်ႉမုၼ်း လုၵ်ႈၸုၵ်းတၢင်းမႃး။ တေၵႂႃႇမိူဝ်ႈၼႆႉႁႃႉ ၸူး။ ဢိူဝ်ႈ ၵႂႃႇမိူဝ်ႈၼႆႉ ဢိူဝ်ႈ ၵႂႃႇၵမ်း။ ဢိူဝ်ႈ ၵိၼ်ၶဝ်ႈလၢႆၵူႈလၢႆလႄႈ ဢိူဝ်ႈ ၵႂႃႇဝႃႈၼႆ။ ၵႂႃႇဝႃႈၼႆၵႂႃႇ။ ဢိူဝ်ႈ ထိုင်ဝႆႉၸိူင်ႉၼႆ။ ၵိၼ်ႁႂ်ႈတဵမ်ယင်းဢိတ်းၼိုင်ႈ။ ဢေႃႈ ဢေႃႈ။ ႁိုဝ်လႃႇ ၸဝ်ႈၶုၼ်။ ဢိူဝ်ႈ တေလႆႈႁိုဝ်လႃႇ ၼၼ်ႉၼႃႇ။ ဝႃႈ ႁႃႉ ၼုမ်ႇပႆႇႁၢင်ႈၼမ်မႃး လႅင်လႅင်ၶုၼ်ၶုၼ်ၼေႃႈ မိူဝ်ႈၼႆႉ။ ဢိူဝ်ႈ မိူဝ်ႈၼႆႉ ဢိူဝ်ႈ ၶႂ်ႈၶုၼ်ၶုၼ်ဝႃႈ ၶုၼ်တီႈၶႂ်ႈႁူႉ။ ဢီႈဢႃႈ ဢၢႆႈၵေႃႉၼႆႉ ၸႂ်ႉပႂ်ႉႁိူၼ်းႁေႃၼႃႇ။ ဢေႃႈ ၸႂ်ႉပႂ်ႉႁိူၼ်း ဢိူဝ်ႈ လႅင်လႅင်ၵႂႃႇၵႂႃႇလႄႈ။ ႁႃႉ ၶႂ်ႈႁဵတ်းၶႂ်ႈၽၵ်း ဢိူဝ်ႈ။ မႄႈၼွႆႉၵေႃႈ ယူႇတၢင်းၶႃမၼ်းၼႃႇ။ ဢိူဝ်ႈ ႁႂ်ႈႁဵတ်းႁၢင်ႈလႄႈ။ မႄႈၼွႆႉ ယူႇတၢင်းႁူဝ်မၼ်းၼႃႇ။ ၶဝ်တေယူႇၵၢင်မၼ်းၵႂႃႇ။ ၵၢင်မၼ်းၼႃႇ။ ဢိူဝ်ႈ ၵၢင်မၼ်းၼႃႇ။ ဢိူဝ်ႈ တီႈတႄႉၼေႃႈ။ ၼႆႉ ၼႆႉ ႁဝ်းၼင်ႈၼႆႉ ၼႆႉ။ ဢူဝ်ႈ ၼႆႉ ဢိူဝ်ႈ ၼႆႉ ႁူၼ်ၼႃႇ ႁူၼ်ၼႃႇ။ လႆႈယူႇ လႆႈယူႇ။ ၶဝ်မေႃဝႃႈႁႂ်ႈၵူႈႁဵတ်းၵေႃႈဝႃႈဢႃႈ။ ၸိုင်ႈဝႃႈၼႃႇ ႁဝ်းလူဝ်ႇၵိၼ်ၼႃႇၼႃႇ ႁဝ်းလူဝ်ႇဝၢၼ်ၼေႃႈၼႃႇ။ ၵူႈပႃးၼႃႇ ၽႂ်ၵေႃႈၼၼ်ႉၵေႃႈ ၽႂ်ႁၢင်ႈၵေႃႈလူဝ်ႇမၢၵ်ႇၽႂ်ဢၼ်ၵွၼ်ႇၼႃႇ။ ဢဝ်လႄႈ ၸိုင်ဢဝ်လႃႇ ဢဝ် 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 ၽႂ်ၵေႃႈလူဝ်ႇတၵ်ႉၵွၼ်ႇၼႃႇ။ ဢီးႁူဝ်ဢွၵ်ႇဢႃႈ။ ယႃႇ မႄႈလူင် ယႃႇ။ ဢဝ်ပႆတၢင်းၼႃႇ ဢိူဝ်ႈ။ ၵေႃႈ ၸႂ်ႉၵိုတ်းၼႃႇ ထုၵ်ႇၵိုတ်းၼႃႇ။ ဝႃႈၵူၼ်းၼႆႉ ႁၼ်ပႃၶီႈၵႂႃႇလႄႈ။ ဢဝ်ၼႆႉၼေႃႈ ၵေႃႈႁႂ်ႈတၢင်းဝႆႉႁႃႉ။ ဢိူဝ်ႈ မႄႈၼၢႆး ဢွင်ႇဢႅင်ႇ ၼႆႉ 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 ဢိူဝ်ႈ ပႂ်ႉႁိူၼ်းလီၼေႃႈ။ ဢေး ယႃႇၶႃႈ ဢေးၵေႃႈ ဝႃႈၼႆၵေႃႈ မုၵ်ႉလွတ်ႈၶဝ်ၵေႃႈၼႃႇ ဝႃႈၼႃႇ။ ၼႆႉဝၢၼ်ၵၼ်ၼႃႇယဝ်ႉ။ ဢိူဝ်ႈ မၢင်လႃႇသူ။ ဢဝ် ဢူဝ်ႈ ၶိုၼ်ႈလူင်းၵေႃႈမေႃႈ။ ၶိုၼ်ႈယဝ်ႉ တႃလူင်ယဝ်ႉ။ ယဝ်ႉ ယဝ်ႉၼႆႁိုဝ်။ ၶိုၼ်ႈၼပ်ႉပႂ်ႉဝႆႉ။ ဢဝ် ပႂ်ႉဢဝ်ၼႆႉ။ ၶတ်းႁူဝ် ႁူဝ်မၼ်းလီၵႂႃႇၼႃႇႁေႃႈ။ ၼႆႉ ၼႆႉ ၼႆႉ။ ဢိူဝ်ႈ လႆႈ လႆႈ ၼႆႉၼႃႇ။ ဢဝ် လႆႈ။ ဢဝ်ၵႂၢင်ၼၼ်ႉလႄႈ ၵႂၢင်ၼၼ်ႉလႄႈ။ ဢေႃႈ ၸႂ်ႈၵႂၢင်ၼၼ်ႉလႄႈ။ ပီႈၼၢင်းမႃးလႃႇ ပီႈၼၢင်းဝႃႈ ဝၼ်းလႂ်ဝၼ်းလႂ်ၵေႃႈမႃး။ ၼႆႉ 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 မႃးလႄႈၼႆႉ ပႃႁပ်ႉ ပႃႁပ်ႉၼေႃႈ။ မႃးလႄႈ မႃးလႄႈ ဝႃႈ ဢီႈသင်ဢႃႈ ဢီႈသင်ဢႃႈ မႄႈ။ မႃးၶႃႈ မႄႈ မႄႈ မႃးႁပ်ႉမႄႈၶႃႈ။ ဢူဝ်း ၼႃႈ ၶႃႈ တေမႃးၶၢႆၶဝ်ႈမႄႈၼႆႉ။ လူယိင်းမႃးမႄႈၼႃႇႁႃႉ။ မႃးၶဝ်ႈမႄႈၵေႃႈ။ မႃးၶႃႈ မႄႈၶႃႈ ၶဝ်ႈမႄႈ။ ဢူဝ်း ၸိူင်ႉၼၼ်ၵေႃႈ ၶႅၵ်ႇလႆႈမႃး။ ဢူဝ်း မႄႈၶႃႈၼႃႇ။ မၼ်းတေမႃးဢေႃႈ။ မိူဝ်ႈလႂ်ၶႃႈတေမႃး။ သိုဝ်ႉလႆႈ မၼ်းတေမႃးၼႆလႄႈ မၼ်းထၢမ်ပၼ်ႁႃႉ တေမႃးဢေႃႈ။ ဢေႃႈ မႄႈဝႃႈ ၵႃႈမီးၵႃႈလႂ်ၵေႃႈ ဢမ်ႇႁူႉဢႃႈ။ မိူဝ်ႈတၢႆတူၵ်းၼမ်ႉႁေ တိုၵ်ႉၵေႃႈမႃးၸႂ်ၵေႃႈၼႆႉ လဵဝ်ၸူဝ်ႈၵေႃႈၼႆႉ လႆႈမေးၼွႆႉမႃးၼႆႉ ၼိပ်ႉၸႃႉၵေႃႈ ၼိပ်ႉၸႃႉၶႃႈ ၸူဝ်ႈၶႃႈ ၵူႈဝၼ်းၵူႈဝၼ်း လႆႈသၵ်ႉၽူၺ်ၼႆႉ ၵူႈဝၼ်းၵူႈဝၼ်းၼႆႉၼေႃႈ။ ဢေႃႈ လုၵ်ႈယိင်းဢိူၺ်း လုၵ်ႈယိင်းဢိူၺ်း မႃးႁဵတ်းသင်ၵေႃႈ လုၵ်ႈယိင်း။ မႄႈမိၼ်းၼႆႉ လုၵ်ႈယိင်းဢိူၺ်း။ ႁႃႉ လုၵ်ႈယိင်း လုၵ်ႈယိင်း မႃးႁဵတ်းသင်ၵေႃႈ။ ဢူဝ်း ထဵင်သမ်ႉမိူၼ်မႄႈၼႃႇ တူဝ်သမ်ႉပဵၼ်တဝ်ႇ ၸႂ်ႈမႄႈၶႃႈယူႇ ၺႃးမႄႈ ၸႂ်ႈမႄႈတဝ်ႇၶႃႈ။ ၸႂ်ႈဢိူဝ်ႈ လုၵ်ႈယိင်းဢိူၺ်း ပေႃးလုၵ်ႈယိင်းၵေႃႈ ဢမ်ႇယုမ်ႇပေႃးၼႆ ဝၢႆႇၵႂႃႇတၢင်းၼၼ်ႉၼႄႇ မႄႈ။ မႄႈ။ ဢေႃႈ လုၵ်ႈယိင်း မႄႈၼႆႉပဵၼ်ၽူႈတဝ်ႇၼေႃႈ တဝ်ႇၶမ်းၼေႃႈ ပဵၼ်လုၵ်ႈယိင်း ပဵၼ်မႄႈလုၵ်ႈယိင်းၵွၼ်ႇၼေႃႈ မႄႈၼႃႇ လုၵ်ႈယိင်းၵေႃႈ ႁဵတ်းယူႇႁဵတ်းၵိၼ်ၼႃႇ မႄႈဢိူၺ်း တေႃႈလဵဝ်။ ဢူၺ်း ၶႃႈ ၶႃႈ မႄႈ။ ၸိူင်ႉၼႆလႃႇ မႄႈဢိူၺ်း လုၵ်ႈယိင်းဢိူၺ်း။ လုၵ်ႈၶႃႈတႄႉၼေႃႈ လုၵ်ႈယိင်းၵဝ်ၼေႃႈ မီးဢူႈၼႆၵေႃႈ ဢူႈဢမ်ႇဢဝ်မေးၼွႆႉမေးၼၢင်းသေ သမ်ႉၼိပ်ႉၸႃႉၶႃႈ မႄႈလုၵ်ႈ တုၵ်ႉၶဝႃႈ တုၵ်ႉၶၼေႃႈ လုၵ်ႈယိင်းဢိူၺ်း။ မႄႈတေၶိုၼ်းမိူဝ်း ဢေႃႈ လုၵ်ႈယိင်း မႄႈတေလၢႆႈၶေႃးပၼ်လုၵ်ႈယိင်းၵဝ်ၼေႃႈ မႄႈၼေႃႈ။ မႃး မႄႈႁၢင်ႈသိူင်ႇပၼ်လုၵ်ႈယိင်းၵဝ်။ ၵေႃႈၸႂ်ထိုင်မႄႈဝႃႈၼႆ မႃးၸႃႉၵၼ်ၼႆၼႃႇ မႄႈၼႃႇ။ ဢေႃႈ လုၵ်ႈယိင်းၵဝ်ၼႆႉ တေလႆႈတုၵ်ႉၶၼႃႇလႄႈ ၵွပ်ႈပိူဝ်ႈလုၵ်ႈယိင်းၵဝ်ၼႆႉ တုၵ်ႉၶတႄႉၶႃႈ။ မီးမႄႈတင်းတုၵ်ႉၶလူး လုၵ်ႈယိင်းၵဝ်ၼႆႉ ဢူႈၵေႃႈၼိပ်ႉၸၢၵ်ႈၼႆႉ ပေႃးၸႂ်ထိုင်မႄႈဝႃႈၼႆ မႄႈမီးယူႇတိုၼ်းၼႆႉသေႇသေႇၼႃႇ ၸင်ႇၵွႆႈမႃးၸႂ်ႉမႄႈၵႃႈတီႈၼႆႈၼႃႇ လုၵ်ႈယိင်းဢိူၺ်းၼႃႇ။ ဢေႃႈ မိူဝ်ႈလႃႈမႄႈဢိူၺ်း ၵေႃႈ ဢူႈသူပေႃႉမႃး ဢူႈသူႁႅမ်မႃး မႄႈတေ ပႂ်ႉထႃႈ မႄႈတေယူႇၵႃႈၼႆႈလႄႈၼႃႇ။ လုၵ်ႈယိင်းတေမိူဝ်းၵၼ်ၶႃႈမႄႈ။ ဢိူဝ်ႈ တေသၢႆပႃ ပႃၼႆႉ မဵၼ်မူတ်းၼႃႇ။ တေသၢႆၽူၼ်ၼႃႇ။ ၽူၼ်မႃးၵေႃႈ တေလႆႈၵႂႃႇ၊ ၽူၼ်မႃးၵေႃႈ တေလႆႈၵႂႃႇ သူႁူႉ။ ဢိူဝ်ႈ ၵႂႃႇလႄႈ ၵႂႃႇလႄႈ။ ဢိူဝ်ႈ ၶႅၼ်းၼႃႇၶႃႈ ၽူၼ်သူ ၶႅၼ်းမူတ်းဢႃႈၶႃႈ မူတ်းဢႃႈ။ ဢၼ်ၼႆႉၼႃႇ။ ဢိူဝ်ႈ ဢေႈ။ မႃးႁဵတ်းၼႃႈႁဵတ်းတႃယဝ်ႉၼႆႉ ၶႃႈၵေႃႈတေလႆႈၵႂႃႇၼႃႇၼႆႉ။ မႃးလႆႈၵႂႃႇၵႂႃႇၼႃႇ။ ဢၼ်ၶဝ်လႆႈယုၵ်ႉၶႃႈၼႆႉ ၼႆႉ ၵေႃႈဝၢင်းလႆႈၵေႃႈ ၵေႃႈၽူႈလႃႈ။ ၼင်ႇၼၼ်ဢႃႈ ႁၢမ်ႈႁၼ်သူၶႂ်ႈႁူႉ။ ဝၢင်းလႆႈၽူႈၼၼ်ႉ။ ၺႃးၶွၼ်ႈထႅင်ႈၼႆႉ လႄႈၵေႃႈလႆႈတႄႉ။ ဢူဝ်ႈ ၶၼ်မၼ်းၵႂႃႇ ဢူဝ်ႈ ဝၢင်းမႃးလႄႈ ဢူဝ်ႈ မႄႈၵႂႃႇၵၼ်ၼႆႉ မႂ်းယၢင်ႈၵေႃႈ ဢၼ်ႁဵတ်းဝႆႉၼႃႇ ၸူဝ်ႈပၼ်ၵၼ်ဝႆႉၶႃႈ။ ဢၢႆႈ ဢူဝ်ႈ ၽူၼ်လီဝၢၼ်ႇ ၽူၼ်ၸေႇၼႃႇ ၶီႈၼႆႉၵေႃႈ ဢိူဝ်ႈ တူၺ်းလႃႈ ၽၢႆႇၵူၼ်းၼမ်ၶိုၼ်ႈၼေႃႈ ဢွၼ်ယၢဝ်းၵႂႃႇလႃႈ။ ဢႃႈ မႃး မိူၼ်ၵၼ်ဝႆႉၼေႃႈ။ ဢိူဝ်ႈ ဢေႃႈ မႃး မႃး။ ဢိူဝ်ႈ ၸိုဝ်ႈလႃႈ ႁိုဝ်ႁႃႉၼႆႁႃႉ။ ၸိုဝ်ႈၸဝ်ႈဢိူဝ်ႈ။ ဢိူဝ်ႈ ၵႂႃႇ မႂ်းတူၺ်းဝႆႉ ႁိူၼ်းလီလီၼေႃႈ။ ႁဵတ်းၵၢၼ်ႁႂ်ႈၶႅမ်ႉလႅပ်ႈဝႆႉ။ လင်လႃႇ သူဝႃႈ ၶႃႈၵႂႃႇၵေႃႈလူဝ်ႇၵႂႃႇ ဢိူဝ်ႈ။ ဢိူဝ်ႈ။ ဢိူဝ်ႈ ၸႂ်ႈၵေႃႈႁႃႉ မႃးပုၼ်ႉၼၼ်ႉ။ တီႈလႂ်။ ဢိူဝ်ႈ။ ဢူဝ်ႈ တီႈလႂ်။ ၵႂႃႇလႄႈ တၢင်းၼႂ်ဢႃႈ ၼႂ်ၼႆႉ။ ဢိူဝ်ႈ ၶွင်တူၺ်းၼႆႉ ၶွင်တူၺ်း ၶွင်လႂ်ႁႃႉ။ သူမႃးၼႃႇ လုၵ်ႈယိင်းသူလႄႈ ၵလိူဝ်ႇၵလိူဝ်ႇလူင်းမႃးၼႆႉ။ မႃးၵေႃႈလႆႈမႃးၵေႃႈ။ မႄႈလူင်းၵေႃႈဢီးလႃႈ။ ႁႃႉ။ မႃးလႄႈမႃး။ မႃးလႄႈလူး။ သူၽၼ်းမၢင်ဢႃႈ။ မႃးၵႂႃႇလႄႈ။ ႁိုဝ် မႃးသင်ၶႂ်ႈ ၸႅၵ်ႇပိူင်ႈဝႆႉၼႆႉ လၵ်းလၵ်း။ ဢူဝ်ႈ မၼ်းၵေႃႈဢမ်ႇၸႂ်ႈဢၼ်ၼႆႉ။ မႃးၵႂႃႇၵႃႈလႂ် မႃးၼိုင်ႈၶူင်းဢႃႈ။ တႆးၵေႃႉပၼ်ၶႃႈမႄႈ။ တႆးၵေႃႉမၼ်းၵေႃႈ မီးၶူဝ်းမႄႈၼႆ ၶူဝ်းႁၢင်ႈလီဢၼ်ၸိူဝ်းၼႆႉ။ ပဵၼ်ၼႆၵေႃႈ ၶႂ်ႈဢဵၼ်ၸူးဢဵၼ်ၸူး ၶႂ်ႈမီးၽူဝ်ႁႃႉ။ ၸူးႁႂ်ႈပၼ်ႁႃႉတဝႃႈ။ ႁႃႉ။ လုၵ်ႈယိင်းမီးၸူႉၶႃႈဢူႈ။ မီးၸူႉမၼ်းၵေႃႈ ဢဝ်ၵႃႈလႂ်မႃးၼိုင်ႈႁႃႉ ဢီႈၼႆႉ။ သူမႃးထႅင်ႈႁႃႉ ႁႃႉ လုၵ်ႈယိင်းသူၼႆႉ။ မၼ်းလၢတ်ႈၵဝ်လီလီလူး၊ မၼ်းလၢတ်ႈၵဝ်လူး။ လၢတ်ႈဢီႈၼႆႉ။ ႁႃႉ ၵႂၢမ်းႁွင်ႉလၢတ်ႈ ၵႂၢမ်းႁွင်ႉလၢတ်ႈ မၼ်းလၢတ်ႈလၢတ်ႈ ႁႃႉ လၢတ်ႈႁႃႉ လၢတ်ႈႁႃႉ ဢၼ်လၢတ်ႈႁႃႉ ႁႃႉ လၢတ်ႈႁႃႉ မၼ်းလၢတ်ႈႁႃႉ ႁႃႉ မၼ်းလၢတ်ႈၵေႃႈႁႃႉ မၼ်းလၢတ်ႈႁႃႉ မၼ်းလၢတ်ႈႁႃႉ။ တွင်းဝၢၼ်ၶႃႈဢူႈဢိူၺ်း။ ႁႃႉ။ လုၵ်ႈယိင်းတေလၢတ်ႈၶႃႈလႄႈ။ လၢတ်ႈ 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 ဢူႈၵေႃႉၼၼ်ႉ လၢတ်ႈၼႃႇ။ ၵေႃႈလႆႈဢဝ်ၸႂ်ၼႆႉပႆဢႃႈၵေႃႈမႃး။ မႄႈၶႃႈ တၢႆပဵၼ်ၸဝ်ႈ လၢႆႈၶူဝ်းပၼ်လုၵ်ႈယိင်းၶႃႈ။ ႁိုမ်ႈ။ ႁႅင်းၵေႃႈလႆႈ ႁႅင်းၵေႃႈ။ ၼႆႉသူတၢႆပဵၼ်ၸဝ်ႈ။ ဢေႃႈ။ လၢႆႈၶူဝ်းပၼ်မႃး။ မၼ်းႁိုဝ် မၼ်းလုၵ်ႉမႃးလၢတ်ႈတီႈလႂ်။ ဝႃႈ ယဝ်ႉ တီႈမၼ်းဝူၼ်ႉလၢတ်ႈၼႃႇ။ ၸႂ်ႈၸႂ်ႈၶႃႈ ဢူႈဢိူၺ်း လုၵ်ႈယိင်းလႅၼ်ၶႃႈ။ ႁဵတ်းလႅၼ်ဝႃႈ။ ၸူးၸူးၸူး မႂ်းပၼ်ႁိုဝ် ႁိုဝ်ၵေႃႈလႆႈ။ လုၵ်ႈယိင်းလႅၼ်ၶႃႈ ဢူႈဢိူၺ်း။ ယဝ်ႉ တၵ်းၵေႃႈလုၵ်ႈၵႂႃႇၵၢပ်ႇႁႄၵွၼ်ႇ ၸူင်ႈၵေႃႈၶိုၼ်းမႃးထၢမ်မႃး မႂ်းတၢႆႁႂ်ႈၼႆႉ မႂ်းၵႂႃႇလႆႈၼေႃႈ။ ဢေႃႈ တၢႆမႂ်းဝႃႈ ၵႂႃႇလႆႈၵႂႃႇလီ ၵႂႃႇၶိုၼ်းၼႃႇ။ ဢေႃႈ တၢႆၸူးမႂ်းၼႃႇ။ ဢိူဝ်ႈ လပ်းၶႃႈ ၵေႃႈ ၸူးမႂ်းၼႃႇ။ ဢေႃႈ ၵႃႈၼႆႉ ဝႃႈလုတ်ႈလႄႈ လႆႈၶၢႆလီယူႇမႂ်းၼႆႉ။ ဢူဝ်ႈ ဢႃႈ ၼၼ်ႉလႄႈ မိူဝ်ႈၼႆႉ ႁဝ်းတိုၵ်ႉၶၢႆၼမ်ႉမၢၵ်ႇၶႅမ်ႉဝႆႉၼႃႇ။ ၸၢင်ႈသူၶိုၼ်းၵႂႃႇၼႆႁႃႉ။ ဢိူဝ်ႈ ႁဝ်းလႆႈၵႂႃႇ။ ဢူဝ်ႈ ၵူဝ်တၢင်းတိုၵ်ႉယမ်ႇမူႇလႄႈ ထႃႈၵႂႃႇမႃးၵူၺ်း။ ဢိူဝ်ႈ ၽူႈလႃႈ ၼၼ်ႉလႄႈ လွၵ်းလၢႆးမၼ်း ဢိူဝ်ႈ ႁဝ်းလႆႈၼွၼ်းၶိုၼ်းၼႃႇ မိူဝ်ႈၼႆႉ။ လႆႈၼွၼ်းၶိုၼ်း။ ႁဝ်းလႆႈၼွၼ်းၶိုၼ်း။ တေပႃးႁေႃႈၶဝ်ႈၽၵ်းႁေပိူၼ်ႈၼၼ်ႉ။ ဢိူဝ်ႈ လူဝ်ႇပႃး ဢိူဝ်ႈ ပႃးႁိုဝ်လႆႈဝႃႈလႃႈ။ ၵႂႃႇမိူဝ်ႈလဵဝ်ၼႆႉၼေႃႈ။ ၵႂႃႇမိူဝ်ႈလဵဝ်။ တူၺ်းႁၢင်ႈၶႅမ်ႉမႃးၼႃႇ။ တူၺ်းဢဝ်မႃးမၼ်းၼႃႇ။ ဢိူဝ်ႈ လႆႈဢဝ်ၶဝ်ႈၵပ်းမႃး။ ဢၢႆႈလုၼ်ႈသွင်ၵေႃႉၵေႃႈ ႁႂ်ႈၵႂႃႇလႄႈ။ ၶဝ်ႈမႃးဝႆႉလႄႈ။ ဢိူဝ်ႈ ၸွၵ်းဢႃႈ။ ၸွၵ်းႁႃႉ။ ၼေႃႈၵူဝ်ၼႆႉ။ ဢိူဝ်ႈ။ ဢိူဝ်ႈ ယၢင်ႇၵေႃႈ သူႁၢင်ႈႁဝ်းမိူဝ်ႈၵႆႈ။ လုၼ်ႈသွင်ၵေႃႉၼၼ်ႉ ဢိူဝ်ႈ။ ဢေႃႈ ၸိၵ်းၶျႃႉ ၸိၵ်းၶျႃႉ။ ၶႃႈတေဢၢပ်ႇၼမ်ႉမူႇ ဢဝ် ပဵၼ်မႃး။ ဢိူဝ်ႈ လဵဝ်လႄႈ။ ႁႂ်ႈလႆႈလိုမ်းၸႂ်တၢင်းႁိူၼ်းဢိတ်းၼိုင်ႈၼႃႇ။ ဢိူဝ်ႈ သူတေၶႃႈ။ ၶဝ်လႆႈၵႂႃႇဝႆႉၼႃႇ။ ဢိူဝ်ႈ ၵႂႃႇလူၺ်ႈ။ မႃးမႄႈၵေႃႈၶဝ်ၼႆႉ ဢဝ်တၢႆဢဝ်ၵေႃႈ ဢမ်ႇယဝ်ႉ တိုၵ်ႉပဵၼ်ၸဝ်ႈၶမ်းၼႆႉ မႃးလုမ်းလႃးလုၵ်ႈ ၸႂ်ၼႆႉ တိုၼ်းၵိၼ်ဢႃႈ။ ၼႆႉၵေႃႈ ၶႂ်ႈပဵၼ်ပဵၼ် ၵေႃႈလႆႈဢဝ်ငိုၼ်းဢႃႈ မွၼ်းပူႇသလႃႇဢေႈ ၶႅၼ်းတီႈမၼ်းထႅင်ႈ။ လုင်းသြႃႇဢၢင်းၼွင်ႇ ယူႇႁိူၼ်းၶႃႈၼႆႉ။ ဢိူဝ်ႈ မီးဢိူဝ်ႈ မႃးလႄႈ မႃးလႄႈ။ ဢေႃႈ ၶႃႈယူႇဝႃႈ မီးႁိူၼ်းယဵၼ်သီႇသီႇၶႃႈ။ မီးဢိူဝ်ႈ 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 တီႈဢၼ်ၼၢႆးၵႄႇ။ ဢူဝ်ႈ ၶႂ်ႈမႃးဢႃးၵူဝ်း ယႂ်ႇယႂ်ႇၼမ်ၼမ်ၶႃႈဢိူဝ်ႈ လုင်းၵႄႇ။ ဢေႃႈ ၸႃႉဢႃးၵူဝ်း လွင်ႈဢႃးၵူဝ်းၼႆႉ ဢမ်ႇယၢမ်ႈမႃး မီးတၢင်းလူဝ်ႇၸိူင်ႉႁိုဝ်လႃႇၼႃႇ။ လူဝ်ႇၼႅၼ်ႈၼႅၼ်ႈၶႃႈဢေႃႈ။ ဢႃးလူဝ်း ဝႃႈ ဢူႈသြႃႇဢၢင်း ပဵၼ်ဢၢင်းၵူဝ်းၵူၺ်းၶႃႈၼေႃႈ။ ၸႂ်ႈတႄႉ ၸႂ်ႈတႄႉ။ ၶႃႈၶဝ်လူဝ်ႇၼႆၶႃႈဢိူဝ်ႈ။ မႄႈၵေႃႈ ၶဝ်မႄႈလူင်ၶႃႈ။ ဢေႃႈ။ ဢဝ်တၢႆဢဝ်ၵေႃႈ ယဝ်ႉၶႃႈ ၵႂႃႇပဵၼ်ၸဝ်ႈႁႂ်ႈတိုၵ်ႉမီးယူႇတင်းၼွင်တင်းၽၢႆႇဢွၵ်ႇမၢၼ်ႈႁဝ်းဢၼ်ၼႆႉ လုင်းသြႃႇၶႂ်ႈႁူႉ။ ဢေႃႈ။ ၵေႃႈလႆႈၶႃႈလွင်ႈ ၸိၼ်ႇၸႃႇတိုၵ်ႉၵွင်ႈပွင်ႇလႄႈ ပေႃးၽူဝ်ၶႃႈၶဝ်မႃး ၶႃႈတေႁဵတ်းၵဵင်ႈပဵၼ်ၶႃႈ။ ၶႂ်ႈၵိၼ်ၼိူဝ်ႉမၼ်းထႅင်ႈၶႃႈ။ ပေႃးဝႃႈၸိူင်ႉၼၼ်တႄႉ ဢမ်ႇယၢပ်ႇၼႃႇ။ ဢေႃႈ။ လႄႈၵေႃႈ ၼိူဝ်ႉၼၼ်ႉမၼ်းလူဝ်ႇလႆႈ ၽူႈသူပ်းၽူႈၵႂၢမ်းၵၼ် ၸႂ်ႈၼႆၼႃႇ။ ၶႃႈၵေႃႈ ၶႃႈမႃးလၢတ်ႈ ၸွင်ႇလုင်းသြႃႇတေႁူႉၶႃႈၼႄႇ။ ဢိူဝ်ႈ ၶႃႈၵေႃႈ ၸွင်ႇဝႃႈ ၶတ်းၸႂ်မႃးၶႃႈၼႆႉ ၵူဝ်ၶႃႈတေမႃးမွၵ်ႇမိူဝ်းၶႃႈ မိူဝ်ႈလုင်းသြႃႇလူဝ်ႇတၵ်ႉသၵ်ႉတူၺ်းၶႃႈၼေႃႈ။ ၼႆႉ တမ်းၸႂ်ၶႃႈ။ ၵေႃႈလႆႈၵိၼ်ၼိူဝ်ႉတဝ်ႇၼႆႉ တေတၢႆမၼ်းထၢင်ႇၶႃႈဝႃႈၼႆၶႃႈဝႃႈ။ ဢေႃႈ ၶႃႈၵေႃႈလႆႈၵဵပ်းပဵၼ်ဝႆႉတီႈႁိူၼ်းၶႃႈ။ ဢိူဝ်ႈ ပုၼ်ႈၽွၼ်းၼႃႇ ဢေႃႈ ၼၼ်ႉတႄႉၼႃႇ ႁႂ်ႈလႆႈၶိုၼ်ႈဝႆႉၵႂႃႇၼၼ်ႉတႄႉ ဢေႃႈ မၼ်းၸႂ်သင်ၼႃႇၵႄႇ ဢေႃႈ တမ်းၸႂ်လီလီလႃႈ။ ၼႆႉတႄႉ ၶဝ်လူႇၵႃႈ ၶဝ်မုၼ်းၶဝ်ပွင်ၶႃႈ။ ဢေႃႈ ဢိူဝ်ႈ လီဢႃႈ လီဢႃႈ ၸူမ်းဢႃႈ ၸူမ်းဢႃႈ ၼၼ်ႉတႄႉ ၽၢႆႇၼႆႉမၼ်းမႃးၼႃႇ ဢေႃႈ ၶႃႈလႆႈၵေႃႈ ၽႅၼ်ၵၢၼ်ၵႂႃႇၼၼ်ႉတႄႉ ဢေႃႈ ၼႃႇ ၶႃႈ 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 ဢိူဝ်ႈ လီဢႃႈ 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 လီဢႃႈ။ ဢဝ် ၸူမ်းလူင်ၸူမ်းလၢင်ၶႃႈ။ ၼႆႉတႄႉ မၼ်းပဵၼ်ပုၼ်ႈၽွၼ်းႁဝ်းလူးလႄႈ ႁၢပ်ႇဢဝ်ၼႃႈၵၢၼ်မၼ်းပဵၼ် ဢေႃႈ ၼႃႇ။ ဢေႃႈ ၶႃႈၵေႃႈ တေမိူဝ်းၵမ်းလဵဝ်ၵွၼ်ႇၶႃႈၼေႃႈ။ ၵိၼ်ၼမ်ႉ ၵိၼ်ၶဝ်ႈၼႃႇ ၵိၼ်ၶႃႈ ၵူႈၼႆႉ ဢိတ်းၼႃႇ ဢူမ်ၶႃႈ ဢိူဝ်ႈ လီယဝ်ႉ လီယဝ်ႉ လႆႈ လႆႈ မိူဝ်းလဵဝ်ၶႃႈ လႆႈ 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 ၵူဝ်ၶဝ်မွင်း ၵူဝ်ၵူၼ်းၵူႈၵေႃႉ လီၶႃႈၼေႃႈ လႆႈ ၸဝ်ႈဢႃႈ လႆႈ ၵူဝ်ယဵၼ်ၼမ်ၶႃႈ လႆႈ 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 ၵႄႇ ၶိင်းလူင်ၼႆႉ ဢၵျၢမ်ႇၵေႃႈလႆႈဢွင်ႇဢႃႈ ၵမ်းၼႆႉ ၶီႈလဵၵ်ႉၵေႃႈ ဢမ်ႇပဵၼ်သင်ဢိတ်း ဢႅၼ်ႇဢႅၼ်ႇ ပုၼ်ႉလုၵ်ႉ ပုၼ်ႉလုၵ်ႉ ဢွင်ႇၵႂႃႇ။ ဢူဝ်ႈ လုင်းသႅၼ် မီးဝၼ်းၶႃႈၼေႃႈ။ ႁိုဝ် ၶီႈၼႆႉ ပဵၼ်တၢင်းႁိူဝ်ႈတၢင်းၼူၼ်ႉလူင်းမႃးၼႃႇ ႁူဝ်ႁႃႁူဝ်ႁိင်မႃးႁိုဝ်။ ၵူမ်ႈၼၼ်ႉ လုင်းသႅၼ်ၶဝ်ၼႃႇ။ ၵႂႃႇလႄႈ မိူဝ်ႈၼႆႉၼႃႇ။ ဢေႃႈ မိူဝ်ႈၼႆႉ ၺႃးဝၼ်းယူႇႁိူၼ်းၼႃႇ မိူဝ်ႈၼႆႉ။ ဢေႃႈ ၸူမ်း ၸူမ်း လႆႈ ၵူမ်ႈၼၼ်ႉ လုင်းသႅၼ်ၶဝ်ၼႃႇ။ ႁႄႇလူဝ်ႇ ဢၢႆႈၸဝ်ႈ ဢၢႆႈၸဝ်ႈ ၵိၼ်ၼမ်ႉမႄႈလႃႈ ၵိၼ်ၼမ်ႉမႄႈလႃႈ။ ဢေႃႈ ႁႄႇလူဝ်ႇ ၸူမ်းလႄႈၶႃႈၼေႃႈ။ ၼေႃႈ ဢၼ်ၼႆႉ ႁဵတ်းႁႃလူင်းဢႃႈ လူင်းပဵၼ်ဢၼ်ၼႆႉၼႃႇ သၼ်ႇသၼ်ႇထႆႇဢွၵ်ႇမႃးၼႆႉ။ လုင်းသႅၼ် ၼၢႆးလူင်ၶႃႈ ၼၢႆးလူင်ၶႃႈ မိူဝ်ႈၵၢင်ၼႂ်ႁၢင်ႈၶႅမ်ႉလႅပ်ႈ ပဵၼ်သင်။ ဝႃႈမၼ်းမႃးသမ်ႉ ၵိုင်ႉၵၢင်ႉဢဝ်ၼၢဝ်ၼႆႉ ၵႂႃႇႁႂ်ႈလူင်းပဵၼ်သင် လူင်းၵႂႃႇႁူႉၶႃႈၼႆႉ။ ဢေႃႈ မၼ်းမႃး ၵူႈ လႆႈ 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 လႆႈၵႂႃႇ။ ၵႂႃႇဢဝ်ပိုၼ်းၵႂႃႇၶႃႈၼေႃႈ။ မၼ်းတိုၵ်ႉႁႃပဵၼ်မိူဝ်ႈဝႃးၶႃႈၼႆၼႆႉ။ ဢေႃႈ ၶႃႈ။ ဢေႃႈ လႆႈၵႂႃႇ။ ဢၼ်ၼႆႉ လႆႈၵႂႃႇၼႆတႄႉ။ ယႃႇမႆႈၸႂ် ယႃႇမႆႈၸႂ် ဢမ်ႇတၢႆပဵၼ်ၼၼ်ၼႃႇ ဢမ်ႇတၢႆပဵၼ်ၼၼ်ၼၼ်ႉၼႃႇ။ တႄႉ မၼ်းဝႆႉၶႃႈသႂ်ႇ။ လႆႈဝႆႉ လႆႈဝႆႉ လႆႈဝႆႉ။ ဢေႃႈ လႆႈၶႃႈ ပဵၼ်ၼေႃႈ သႂ်ႇဢႃႈ။ ၼႆႉ ၶႂ်ႈၶိုၵ်ႉဝႆႉၼႆမႃး ႁဝ်းမႃးၸဵၼ်းတႃးတူၺ်းၼႆတႄႉ။ ဢူဝ်ႈ ပဵၼ်ႁိုဝ်လူင်ၼၼ်ႉၵေႃႈလႃႈသြႃႇ။ တရိင်ႇတြႃး။ ဢေႃႈ။ သတ်ႉတႃႉ သႂ်ႇၸွမ်းၵၼ် ပေႃးၼႆတႄႉ။ ဢေႃႈ။ ဢတ်ႉထပိၼ်ႇၸ မရၼ မႃးႁၼ်ယဝ်ႉ။ ဢေႃႈ လုင်းတၢႆဢူႈၶႃႈ ဝၼ်းၼၼ်ႉ မီးၵႂၢမ်းတၢႆၶႃႈယဝ်ႉ။ ၼႆတႄႉ တေဝႃႈ ဢမ်ႇလၢတ်ႈၼႆၵေႃႈ သမ်ႉတၢႆႁိုဝ်ၼႃႇ။ ဢေႃႈ ဢေႃႈ။ ၸႃႉမၼ်းသမ်ႉဢွၵ်ႇမႃး။ ဢေႃႈ ဢေႃႈ။ ၸွမ်းၼင်ႇၼႂ်းဢၼ်ၶူးလူင်ဝႃႈမႃးတႄႉ ႁူႉတႄႉ ဢမ်ႇၶႂ်ႈဝႃႈ မဵဝ်းၼႆႉၼႃႇ။ ဢေႃႈ။ ႁဝ်းၵေႃႈ ယူႇလူၺ်ႈသိၼ် ၵိၼ်လူၺ်ႈထမ်းၼၼ်ႉၵေႃႈ ႁဝ်းဢမ်ႇၶႂ်ႈဝႃႈ။ ဢေႃႈ။ ၵူၺ်းၵႃႈၼႆတႄႉ သင်ၸိူဝ်ႉလႆႈၵိၼ် တူဝ်ၼႃႈႁမ်ႉလၢႆးလၢႆး လိူင်လိူင်ၼၼ်ႉ တေလီဢေႃႈ သင်ၸိူဝ်ႉႁဝ်းဝႃႈ တေဝႃႈၼႃႇ။ ဢေႃႈ တေပဵၼ်မဵဝ်းသင်ၶႃႈလႃႇ။ မၼ်းတူၵ်းလႄႈ ၵဵဝ်ႇၸၼေႇလူင်ဝႆႉ မိူဝ်ႈလဵဝ်ၼႆႉ။ ဢေႃႈ ၸၼေႇၼႆႉ မၼ်းၶႂ်ႈၸဵပ်းၸဵင်ဝႆႉ မိူဝ်ႈလဵဝ်ၼႆႉၼႃႇ။ ၼႆႉၵေႃႈ ဢေႃႈ ၵဵဝ်ႇၼႆႉ မၼ်းၶႂ်ႈယူႇယၢပ်ႇၶၼ်ၸႂ်ဝႆႉ ၽွင်းလိူတ်ႇၽွင်းမႆႈလူင်မၼ်းဝႆႉၼႆ မိူဝ်ႈလဵဝ်ၼႆႉ။ ဢေႃႈ ၼၼ်ႉၶႃႈ။ သင်ၸိူဝ်ႉလႆႈၵိၼ် မဵဝ်းဢၼ်ပဵၼ်ၼၢမ်ႇၸၼေႇ သမ်ႉဢၼ်တူဝ်ယူႇတီႈၵတ်းတီႈယဵၼ်ၼၼ်ႉတႄႉ ဢေႃႈ သင်တေ ၸဵဝ်းၸိၼ်ႇၸဵဝ်းၸၢင်ႇဝႆႉ ၵူႈၵေႃႉဝႃႈ။ ဢေႃႈ။ ၼႆတႄႉ ၸွမ်းၼင်ႇဢၼ်ပေႇတၢင်ႇဢွၵ်ႇမႃးၼႆတႄႉ ႁဝ်းၵေႃႈ ဢမ်ႇပေႃးၶႂ်ႈလၢတ်ႈၼင်ႇၵဝ်ႇ ဢမ်ႇၸႂ်ႈၼႄႇ။ ၵူႈၵေႃႉဝႃႈ။ လၢတ်ႈၽႂ် လုင်းသၢဝ်ဢိူၺ်း လၢတ်ႈၶႃႈ ၽူႈယႂ်ႇၼမ်ၼမ်ဢိတ်း ၶႂ်ႈၸိုင်ႈၶႃႈ ၸိုင်ႈၶႃႈ ၶႂ်ႈၸိုင်ႈၶႃႈ ၸိုင်ႈ။ ၸႂ်ႈ ၸႂ်ႈ။ ၸိုင်ႈၶႃႈၼႃႇ။ ဢေႃႈ ၼၼ်ႉတႄႉ ဝိတၢင်းဝႃႈ ၼၼ်ႉတႄႉၼေႃႈ။ ႁဵတ်းၵျေးၸူးတေႃႇၵၼ်ၼႆၼႃႇၼေႃႈ ႁဝ်းၵေႃႈ ယႃၽီယႃၵူၼ်းၼႆၼႃႇ ၸၢင်ႈဝႃႈႁိုဝ်လႃႇ သြႃႇၽီသြႃႇၵူၼ်းၼႆၼႃႇ ဢမ်ႇၸႂ်ႈ။ ဢၼ်ၶၢတ်ႇၽီၶၢတ်ႇၵူၼ်းၼႆၼႃႇ။ ဢေႃႈ။ ၵူၺ်းၵႃႈၼႆတႄႉ သင်ၸိူဝ်ႉဝႃႈ လႆႈၵိၼ်ၼိူဝ်ႉတဝ်ႇၶမ်းမႃးၼႆတႄႉ တေႁၢႆယူႇလီလီယဝ်ႉၼႆၼႃႇ၊ တေလွတ်ႈတၢင်းတၢႆယူႇလီလီယဝ်ႉ။ သင်ၸိူဝ်ႉဝႃႈ ဢမ်ႇလႆႈၵိၼ်ၼႆတႄႉ ပၢင်ၽၢႆႉႁူမ်ႈၵၢတ်ႇၼႂ်းႁိူၼ်းယဝ်ႉ ၵူႈၵေႃႉဝႃႈၼႃႇ။ ဢေႃႈ။ ဢမ်ႇလိူဝ်လႆႈႁေ တဵင်ႈၶိုၼ်းၸႂ်ႉ ၶိုၼ်းၼႆၵေႃႈယဝ်ႉ။ သင်ၸိူဝ်ႉႁဝ်းဝႃႈတႄႉ ၶိုၼ်းလႆႈၶႃႈၼႃႇ။ ပေႃးလူဝ်ႇႁႃ လူဝ်ႇႁႃမိူဝ်းၽၵ်းၼၼ်ႉၼႆၼႃႇ။ ဢူဝ်ႈ ဢူဝ်ႈ ၼၼ်ႉ ၶႂ်ႈၵူႈလႆႈဝႆႉၼႆ။ ဢူဝ်ႈ လႆႈၸဵၼ်ႇၸႃႇ ၵေႃႈ ပေႃးဝႃႈဢမ်ႇလႆႈၼႆမႃး ပေႃးၼႆတႄႉ ၵူႈၵေႃႉတႄႉ တေမီးတၢင်းယၢပ်ႇ။ ၵေႃႈႁႃၼႆၵေႃႈ ဢပျတ်ႈၼၼ်ႉတႄႉ ႁၢမ်ႈၶၢမ်ႇၼႃႇၵေႃႈ ၵူႈၵေႃႉဝႃႈၼၼ်ႉတႄႉ။ ဢေႃႈ ၵေႃႈဢဝ်ၵူႈၵေႃႉဝႃႈလႆႈၼႆတႄႉ ၸႂ်ႈ။ ဢေႃႈ ၶႃႈ။ ၵျၢမ်းမၼ်းတႄႉ ဢွၵ်ႇမႃးၸိူင်ႉၼႆယဝ်ႉ။ ဢေႃႈ သူလႆႈၵိၼ် မဵဝ်းဢၼ်ပဵၼ်ၼၢမ်ႇတူဝ်ၸၼေႇၼၼ်ႉ ႁႂ်ႈပဵၼ်မဵဝ်းဢၼ်ယူႇတီႈၵတ်းတီႈယဵၼ်ၼၼ်ႉ။ ဢေႃႈ။ ၵျၢမ်းမၼ်းဢွၵ်ႇမႃးၸိူင်ႉၼႆဢႃႈ။ ၵူႈလုၵ်ႈသၢဝ် မီးတၢင်းလႂ်ၶႃႈ။ ဢေႃႈ ၼႆတႄႉ တေမီးၼႃႈတၢင်းဢွၵ်ႇဢႃႈႁႄႉ။ မီးၼႃႈတၢင်းဢွၵ်ႇၶႃႈၼႄႇ။ ၸႂ်ႈဢႃႈ မၼ်းမီးၼႃႈတၢင်းဢွၵ်ႇ။ ဢေႃႈ။ မၼ်းပဵၼ်ၼႃႈတၢင်းဢွၵ်ႇၼႆႉ မၼ်းဢမ်ႇၶႂ်ႈၶီႇၼဵၵ်းၸဵပ်းတဵင်ဝႆႉ ၸိင်ႇၸၼေႇၼႆႉ ၼၼ်ႉၵေႃႈ တူဝ်ၸၼေႇၼႆႉ မၼ်းတေလႆႈယူႇတၢင်းဢွၵ်ႇပႆဢႃႈ မၼ်းၼႆႉၼႃႇ။ ဢေႃႈ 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 ၶႃႈ။ လီဢႃႈ လီဢႃႈ။ ပေႃးၼၼ်တႄႉ ၶႃႈတေ ၸွင်ႇၵူၼ်းၶႃႈ ၶႂ်ႈၵႂႃႇႁႃၵမ်းလဵဝ်ၶႃႈၼေႃႈ။ လီဢႃႈ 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 လီဢႃႈ။ ပေႃးၼၼ်မႃး ၸင်ႇၶိုၼ်းမႃး ၽူႈၸွၵ်းၵၼ်တေႃႇလုင်းသၢဝ်ၶႃႈ။ ၼၼ်ႉတႄႉ မၼ်းပဵၼ်သင် မၼ်းပဵၼ်သင်ၸႃႉ။ ဢေႃႈ ဢေႃႈ။ ႁဝ်းႁႃၼင်ႇၵၼ်လူင်ၼႆႉတႄႉ။ ဢေႃႈ ပေႃးလူဝ်ႇၼႆၵေႃႈ ၶိုၼ်းမႃးၵႂႃႇ မၼ်းပဵၼ်သင်ၸႃႉ။ ဝႃႈမၼ်းၸိုၼ်ႈဢမ်ႇၸၢင်ႇဢမ်ႇၶႅၼ်းၵႂႃႇ ပေႃးၼႆတႄႉ ၶိုၼ်းမႃးဝႆးဝႆးၼႃႇ။ ဢေႃႈ ပေႃးၼၼ်ၵေႃႈ တီႈၶိုၼ်းမိူဝ်းၵွၼ်ႇၶႃႈ ပေႃးၼၼ်။ လႆႈ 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 လႆႈ။ ဢေႃႈ မိူဝ်းၶႃႈၼေႃႈ။ လႆႈ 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 လႆႈ။ ၶၢၼ်ႉၸႂ်တႄႉ ၵိၼ်လႆႈတႄႉ။ ႁႄႇလူဝ်ႇ ႁိုဝ်ဝႃႈ ႁိုဝ် ဝႃႈ ႁိုဝ်ဝႃႈ ႁိုဝ်ၸိူင်ႉႁိုဝ် တေႃႈ ၼႆႉ ပေႃးပဵၼ်ၼၼ်ၼႃႇ ၸိူင်ႉ ၼႆႉ မႆႈၸႂ်ၵွပ်ႈၼႃႇ။ ၼႆႉ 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 ၼႆႉလႃႇ ဢၢင်ႈဝႃႈ ႁိုဝ်မႃးလႃႇႁႃႉ။ ဢေႃႈ ထၢမ်မႃးယဝ်ႉ တီႈလုင်းၸႃႇဢၢင်ႈ ထၢမ်မၼ်းၵေႃႈ တွၵ်ႇတူၺ်းဢႃႈ လွင်ႈၼေႃႈ ႁူႉဢႃႈ။ တၢင်ႇႁိုဝ်လႄႈ မၼ်းပဵၼ်သင် ဝႃႈၵႂႃႇသူလႄႈ။ သင်ၸိူဝ်ႉသူလႆႈၵိၼ် ၼိူဝ်ႉတဝ်ႇၶမ်းၼႆတႄႉ ဝႃႈၵႂႃႇတီႈၼၼ်ႈ မၼ်းႁၢႆဢဝ်ၼႆ ၵူႈသႃႇဝႃႈ။ တီႈလႃႇသူ။ ဢၼ်ပုၼ်ႉလူမႆႈၸႂ် ပုၼ်ႉၼၼ်ႉလူမႆႈၸႂ် ၵူႈသႃႇဢၢင်ႈ တွၵ်ႇတူၺ်းၼႆႉ ၼိူဝ်ႉတဝ်ႇၶမ်း ဢၼ်ၼၼ်ႉ မီးတင်း ၵွၵ်ႇမၢၼ်ႈႁဝ်းၼႆႉဝႃႈ မီးၼႂ်းမွင် ပေႃးၼၼ် ၸႃႉၼႃႇ သူၸိူင်ႉၸိူင်ႉ ဢဝ်သူဝႃႈတႄႉ။ မိူဝ်ႈၽုၵ်ႈမႃး ႁဝ်းတေႁွင်ႉၶေႃႈ ဢၼ်ပဵၼ်ၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းၼၼ်ႉ တေလႆႈၸမ်ႁူဝ်တင်းသဵင်ႈၼၼ်ႉ ႁဝ်းတေၵႂႃႇဝၢၼ်ႇဢဝ် ႁဝ်းတေၵႂႃႇဢဝ်။ ဢၼ်ၼႆႉ ၸႃႉ ၸႃႉ ၸိုင်ႈလွင်ႈ ၼႂ်းၽၢႆႇဝၼ်းဢွၵ်ႇမၢၼ်ႈႁဝ်းၼႆႉၼႃႇ ၼုမ်ႇၼုမ်ႇမႆႈၸႂ် ၼုမ်ႇၼုမ်ႇမႆႈၸႂ် ပေႃးတေလႆႈၵိၼ်ၼိူဝ်ႉတဝ်ႇၶမ်းၼႆႉ ယဝ်ႉၵေႃႈ တေလႆႈႁၢႆဢႃႈ ႁၢႆဢႃႈ။ ႁဝ်းပေႃးၸဵပ်းတူဝ်ၸဵပ်းၶိင်းဢႃႈ ၸဵပ်းၼႆႉ ၼုမ်ႇၼုမ်ႇမႆႈၸႂ် ၼုမ်ႇၼုမ်ႇမႆႈၸႂ် လီလီ မႆႈၸႂ်လီလီ ၼိူဝ်ႉတဝ်ႇၶမ်းၼႆႉ တေလႆႈၵိၼ်မႃးလႃႈ။ ဢေႃႈ ၸွင်ႇဝႃႈ မီးၼွႆႉၼႆႉ ၶိုၼ်းလႆႈတီႈမႅဝ်းတႄႉၼႆႉ မႅဝ်းၵေႃႈတၢႆပဵၼ် တဝ်ႇၶမ်းၼႆႉၵေႃႈ သမ်ႉၸွမ်းလၢၼ်ၸွမ်းၽႅၵ်ႇ ၵေႃႈလႆႈၶတ်းၸႂ်ၵၼ်လၢတ်ႈယၢမ်းၽွင်းမိူဝ်ႈလဵဝ်ၼႆႉၵွၼ်ႇ ၶဝ်တေဢဝ်မႅဝ်းတၢႆၼႆႉ။ ၵေႃႈလႆႈ ၵႂႃႇၽွင်းမိူဝ်ႈလဵဝ်။ မႄႈဢိူၺ်း မႄႈ မႄႈ ယၢမ်းမီးတိုၵ်ႉၼိူဝ်တိုၵ်ႉတႂ်ႈၵေႃႈဢမ်ႇႁူႉၼႆ။ မႄႈဢိူၺ်း လုၵ်ႈယိင်းႁွင်ႉႁႃမႄႈတႄႇမိူဝ်ႈၵႆႈၶႃႈ။ လုၵ်ႈယိင်းမႃးလၢတ်ႈမႄႈၶႃႈမႄႈ၊ ၽူႈၽုၵ်ႇဢူးၶဝ်တေဢဝ် တေထွႆႈၵူၼ်းတမၢင်ၵၢၼ်ၼႂ်းဝၢၼ်ႈႁေ တေမႃးႁၢတ်ႇဢဝ်မႄႈၶဝ်ဝႃႈ။ ပေႃးၶဝ်မႃးႁၢတ်ႇၼႆ မႄႈၵေႃႈယူႇ၊ ပေႃးၶဝ်မႃးႁၢတ်ႇတိုၼ်းတႂ်ႈၼႆ မႄႈၵေႃႈယူႇတိုၼ်းၼိူဝ်ၶႃႈၼႃႈ။ ပေႃးၶဝ်မႃးႁၢတ်ႇတိုၼ်းၼိူဝ် မႄႈယူႇတိုၼ်းတႂ်ႈၶႃႈၼႃႈ မႄႈဢိူၺ်း။ ဢိူဝ်ႈ ၸိၵ်းၶႄႈလႃႈ လုၵ်ႈယိင်းဢိူၺ်း၊ မႄႈတေပၢႆႈလႆႈၼင်ႇ တေလွတ်ႈၽေးလွတ်ႈလၢၼ်ႇ။ လုၵ်ႈယိင်းၼႆႉၵေႃႈ လၵ်ႉမႃးၼႆႉၵေႃႈ မိူဝ်းလွႆးလွႆးလႃႈ။ ၸိၵ်းၶႄႈလႃႈ တေမႆႈၸႂ်သင်ၵွပ်ႈမႄႈၼႃႈ လုၵ်ႈယိင်းဢိူၺ်း။ ဢေႃႈ လုၵ်ႈယိင်းၵေႃႈ လၵ်ႉမႃးၵေႃႈ ဢၼ်ၵဝ်ႇၶႃႈၵေႃႈ ဢူဝ်းႁူႉၼႆ။ လုၵ်ႈယိင်းတေမိူဝ်းၵွၼ်ႇၶႃႈ မႄႈဢိူၺ်း။ ဢိူဝ်ႈ လီဢႃႈ လုၵ်ႈယိင်းဢိူၺ်း မိူဝ်းလႆႈလႆႈၼႆႉ။ သင်ဝႃႈလႆႈႁၢပ်ႇပဵၼ်ၸိုင်ႈလႄႈ မႃးၵေႃႈတူၺ်း ၸိုင်ႈလႄႈ ပဵၼ်ၸိုင်ႈလႄႈ တေႁၢပ်ႇၵႂႃႇတၢင်းၼိူဝ်ၵႂႃႇ ဝၢၼ်ႇၵႃႈလႂ် ဢိူဝ်ႈ တေႁၢပ်ႇပဵၼ်ၸိုင်ႈလႄႈ တွၼ်ႈတႄႉၵၼ်ၼႆႉ ၵႂႃႇ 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 ႁႂ်ႈလႆႈလႆႈၼႃႇ ၵႃႈၼႆႉ ၵႄႈဢၽိၺႃႇ ၸိုဝ်ႈလႆႈ ဢိူဝ်ႈ ၺႃးၵမ်းလဵဝ် မႃးၵႃႈလႂ်ၵေႃႈ ဢိူဝ်ႈ တဝ်ႇၼႆႉ တဝ်ႇမၼ်းမီးၵႃႈၼႆႉ ၶႄႇဝႃႈၼၼ်ႉၼႃႇ ၼႃႇယူႇ ဢိူဝ်ႈ မႅတ်ႉ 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 ဢဝ် ဢဝ် ၵေႃႈလီၵႂႃႇ ဝၢၼ်ႇၵိုင်ႇၸိုင်ႈတႆးၼႆႉ ဢွၼ်ၵၼ်မူတ်းတင်းၼိူဝ်မၼ်းၼႃႇ။ ဢေႃႈ ဢေႃႈ ႁႃႉ ဢေႃႈ ၵေႃႈ ႁိုဝ်ဝႆႉ ႁိုဝ်ဝႆႉ ဢေႃႈ မီးၵူၼ်းတၢႆၵေႃႈမီးယဝ်ႉ ၶႅပ်းၵၼ်ၶိုၼ်းတၢႆၵၼ်ယူႇလႄႈ ယူႇလႄႈၼေႃႈ ႁႃႉ ႁႃႉ ဢေႃႈ ၼႆႉ ၼႆႉၵေႃႈ ၼေႃႈ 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 ဢဝ်ၵၼ်မူတ်း ဢေႃႈ ၸႃႉမီးႁူဝ် ၸိုင်ႈ ၸိုင်ႈ လၢတ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႃႈသွၵ်ႈၶႅမ်ႉၼႆယဝ်ႉ။ ဢိူဝ်ႈ ၶႃႈတေသွၵ်ႈလႄႈၼႃႇ ဝၢၼ်ၼႃႇ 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 ႁိူၺ်း ဢၼ်ၼႆႉ ၶဝ်ႈပႆၶိုၼ်းလူင်းၵၼ် ဢူဝ်ႈ ဢဝ်ၵေႃႈ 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 ဢဝ်လီလီ။ ၶၼ်မၼ်းၶဝ် ၵမ်းၵမ်း ဢဝ်လႄႈလႄႈၼေႃႈ။ ဢဝ်လႄႈ ဢဝ် ပႆ ပႆလႄႈ ၵမ်း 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 လႄႈၼႆႉ ဢူႈႁူႉ ၼႆႉ ၼႆႉ ၵမ်းၼႆႉ မႂ်းပႆၵၼ်ပႆ မီးၼွႆႉၵေႃႈ တေတၢႆၵွၼ်ႇၼေႃႈ၊ မီးၼွႆႉတၢႆၵွၼ်ႇၼေႃႈ ဢၢႆႈၶဝ်။ ယႃႇ ၽူႈသူၶဝ်ၼႆႉၵေႃႈ ပႆႇမႃးမႃးဝႃႈ မူႇၶႂ်ႈႁၼ်ၶဝ်လႆႈလႆႈမႃး လႆႈမႃး ႁူဝ်တဝ်ႇၶမ်းလူင်ၼႆႉၵေႃႈ ၼၼ်ႉမႃး ၼၼ်ႉမႃး ၼၼ်ႉမႃးၶႃႈၼႆႉ မွင်မွင် ထိုင်မိူဝ်ႈၸဝ်ႉၸဝ်ႉၼေႃႈ ပႆႇမႃးၶႃႈၼႆႉ။ တၼ်းမႃးမႃးဝႃႈ ပေႃးလႆႈလႆႈၶဝ်မႃး မိူဝ်ႈၼႆႉ ပေႃးလႆႈလႆႈၶဝ်မႃး တၼ်းမႃးၶႃႈ ၶဝ်လႆႈၶႃႈႁူႉမဵဝ်း။ ယိင်းဢႃႈ ဝႃႈမႃးၼႆႉ ဝႃႈမႃးၼႆႉ။ လႆႈမႃးၼေႃႈ ဢၼ် ဝႃႈလႆႈၶႃႈ လႆႈၶႃႈ လႆႈၼမ် လႆႈဢၼ်ၼႆႉ လႆႈၵိၼ်ၼၼ်ႉ လႆႈမႃးၶႃႈ ဢၼ်ၼႆႉ ႁဝ်းပဵၼ်ၶွင်ဢီးၼေႃႈ လႆႈမႃးဝႆႉ လႆႈမႃး လႆႈမႃး လႆႈ ၼႃႈ ဢဝ်ၵၼ် ဢဝ်ၵၼ်မႃး ဢဝ်ၵၼ်မႃး ၼိုင်ႈမႃးၼႃႈ မႃး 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 ၵေႃႈလႆႈႁႃ လႆႈႁႃဝႃႈ ၸဝ်ႈ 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 ၼၼ်ႉ တိုၼ်းတႆႈ တိုၼ်းလိူဝ် မွင်း သူထူၼ်ႈႁေၼႆႉ။ ဢေႃႈ မႄႈဢၼ်ၼႆႉၵေႃႈ လွတ်ႈတၢင်းတၢႆၼႃႇ တုၵ်ႉၶၼႆႉၼေႃႈ။ ဢေႈၵေႃႈ မၼ်းၵူႈႁႅင်းဢဝ်ၼႆႉ ၵေႃႈဢဝ်တဝ်ႇၼႆႉ တူၺ်းမႃး လူၺ်ႈ ယူႇလၢႆၵိၼ်လၢႆ မူႇ ဢဝ်တူၺ်းၼႂ်းမေႃႈသလၢင်းဢႃႈ ဝႃႈ တင်းဝၼ်းမႃး။ မႄႈ ဢီႇထွင်းလိူဝ်လႆႈလႄႈ ၶိုၼ်းယွၼ်းၵွၼ်ႇတေႃႇမႄႈၵွၼ်ႇၶႃႈမႄႈ။ မႄႈ ပၼ်ၽေးပၼ်ၸႃႇၼၢင်းလုၵ်ႈယိင်းဢိူဝ်ႈ၊ ၸႃႉယူႇဢမ်ႇၶျွင်းလိူဝ်ပိူၼ်ႈၼႃႇမႄႈ၊ ၸႃႉယူႇလႄႈ မႄႈ ပၼ်ၽေးပၼ်ၸႃႇၼၢင်းလုၵ်ႈယိင်းဢိူဝ်ႈ။ ၵမ်းမွင်ယႄႈ။ ဢေႈၵေႃႈ ပေႃးဢုင်ႇတႃႇၵႆႉဝႆႉသုၵ်းႁႃႉ။ မႂ်းႁဵတ်းဢၼ်ၼႆႉ မႂ်းတၢႆၸွမ်းတႃႇႁႃႉ။ မႂ်းယႃႇၵုင်ႇငွၼ်းၼႃႈငွၼ်းတႃမႂ်း မႂ်းႁၢင်ႈ မႂ်းႁၢင်ႈၼႆႉ ႁိုဝ်။ ၶႃႈ ဢေႃႈၶႃႈမႄႈ တွင်းဝၢၼ်ႈဢိၼ်ႇၶႃႈမႄႈ တွင်း ၵႂႃႇၼႆႉ မႃးၵွတ်ႇၵဝ် ၵမ်းၶႃႈ မႃးၵွတ်ႇၵဝ် ႁႂ်ႈတၢႆတင်းတဝ်ႁႃႉ ႁႂ်ႈတၢႆတင်းတဝ်ႁႃႉ ႁႃႉ။ဢူၺ်း ယဵတ်းႁႅင်းၼႆႉ ယဵတ်းႁႅင်းၼႆႉ ပုင်ႇတၢင်းႁွင်ႉတၢင်းႁႆႈတႃႇသေႇ ၼမ်ႉပဵၼ်လၢႆ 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 ၼမ်ႉပဵၼ်လၢႆ။ႁဵတ်းဢဝ်ႁဵတ်းၸႄႈႁဵတ်းမႅင်း ႁဝ်းၵေႃႈလႆႈၵိၼ်လႆႈငၢၼ်းလႆႈၵေႃႈမီး။ ဢဝ်တူၺ်းမႃးဢမ်ႇၵႆႈ ဢဝ်တူၺ်းမႃးဢမ်ႇၵႆႈဢႃႈ ဢဝ်တူၺ်းမႃးဢမ်ႇၵႆႈဢႃႈ။ ဢူၺ်း ဢေႃႈၶႃႈ ဢေႃႈၶႃႈ မႄႈ တွင်းပၢၼ်ႇဢိတ်းၶႃႈ မႄႈ တွင်းပၢၼ်ႇဢိတ်းၶႃႈ မႄႈ။ ၵမ်းလူဝ်ႇၵေႃႈ တွင်းပၢၼ်ႇၵဝ် ၵမ်းလူဝ်ႇ တမ်းလႃႈ ပွႆႇမၼ်း ပွႆႇမၼ်း ထုၵ်ႇ ပွႆႇၵႂႃႇလူင်းမႃး ထႅင်ႈသၢင်ႈ တၢႆမႃး ဢူဝ်း ဢၢႆႈတူၼ်ႈဝၼ်းတဝ်ႇ ဢၢႆႈတူၼ်ႈဝၼ်းတဝ်ႇ။ဢလေႃး တွင်းပၢၼ်ၵိတ်ႉတိၶႃႇ ဢလေႃး တွင်းပၢၼ်ၵိတ်ႉတိၶႃႇ ပီႈတႃႇလႃႇသႅင် ၶမ်းယင်းၵီႈသူႇလႄႈ မႄႈငႃးမႃးႁိူၼ်းၼႆႉ ဢူဝ်းမႄႈ ၵၼ်တေႃးၶႃႈမႄႈ ဢမ်ႇပွင်ႇလိူဝ်လႆႈ ဢမ်ႇပွင်ႇလိူဝ်လႆႈပိူၼ်ႈၶႃႈမႄႈ ၵၼ်တေႃးၶႃႈ ၵၢပ်ႈၵၼ်တေႃး ႁဵင်ၵၼ်တေႃးၶႃႈ ယႃႇပၼ်ဢပျတ်ႈ ၼၵ်းတူဝ်ၼၵ်းၶိင်း ႁင်းလုၵ်ႈယိင်းယူႇၵမ်းၶႃႈမႄႈ။ဢလူဝ်း ဢလူဝ်း ဝႃႈယၢၼ်ၼူပႃႇပိတႃႇ ၽၢတ်ႇၵႂႃႇ ပူၼ်ႉႁၢၼ်း ပူၼ်ႉယဵဝ်ႈၼၢင်း ၶၢမ်ႇလႆႈပျေႃႇမူၼ်ႈသိူဝ်းၼေႃႈၼႆႉ မႄႈ ထိုင်တီႈလႂ်မႄႈၶႃႈ မႄႈ။ တီႈတၵ်းတၢင်းၼင်ႈ လုၵ်ႈယိင်းဢိူၺ်း မႄႈ။ ဢူဝ်း မႄႈ ယင်းၵေႃႈၶႃႈ ယႃႇပၼ်ဢပျတ်ႈၼႃႇ ႁင်းလုၵ်ႈယိင်းႁေၵမ်းၶႃႈ မႄႈ။ မႄႈဢမ်ႇပၼ်ၽေးပၼ်တၢမ်ႇႁႃႉ လုၵ်ႈယိင်းဢိူၺ်း ၵွပ်ႈပိူဝ်ႈဢမ်ႇႁွင်ႉလိူဝ်လႆႈမႄႈၼွႆႉၼႃႇ မႄႈ သူၼ်းႁႂ်ႈမႄႈ သူၼ်းႁႂ်ႈသူၼ်းၶႂ်ႈလႄႈ မႄႈလုၵ်ႈယိင်းဢိူၺ်း။ ဢလူဝ်းၼေႃႈ မူၼ်းဢလူဝ်း ၵူဝ်ယဝ်ႉဢႃႈ ၵူဝ်ယဝ်ႉဢႃႈ ပိူၼ်ႈတဵင်ႈဢႃႈ တီႈတဵင်ႈဢႃႈ ၼႅင်ႈသဵင်ၼၢင်း ၶႃႈသဵင်ၼၢင်း။ ဢလူဝ်း မႄႈၼၢင်းဢွၼ်ႇ ၵမ်းပိတ်ႉတၼိူင်ႇၵၼ်ၶမ်ႈဢလူဝ်း ၼၢင်းဢွၼ်ႇ ၵႂၢမ်းပိတ်ႉတၼိူင်ႇၵၼ်ၶမ်ႈ ၵႂၢမ်းလႃႇ မႄႈသိုပ်ႇမႃး မႄႈတေႃႇ မႄႈၸႂ်ၵူၼ်းငေႃး လိင်ႇမႃးၵျၢင်ႉႁဵတ်းၼႃး တီႈသႅင်ၼၢင်း မႄႈ ထိုင်တီႈလႂ်မႄႈၶႃႈ မႄႈ။ ထိုင်တီႈၼူမ်းၼၢင်းၵိၼ် ဢိူဝ်ႈ မႄႈ လုၵ်ႈယိင်းဢိူၺ်း ၸၢင်ႈႁႂ်ႈလႃႇ မႄႈ သူၼ်းၼႃႇ မႄႈ သူၼ်းၽႂ်လႄႈ မႄႈဢိူၺ်း။ ဝတ်ႉတုၵ်ႉၶ ၽႃႈမႄႈလႄႈလုၵ်ႈ ပဵၼ်မႃးမီးသင်ၶႃႈၼေႃႈ မႄႈဢိူၺ်း မႄႈတႄႉ ဢမ်ႇၽွင်ႈလိူဝ်လႆႈပိူၼ်ႈၶႃႈ မႄႈဢိူၺ်း ၼမ်ႉလိူဝ်ၽၢႆလႆႈၵၢႆႇ မိူဝ်ႈဢႅပ်ႇၶႃႈ မႄႈ တုၵ်ႉၶတႄႉၼေႃႈ တုၵ်ႉၶတႄႉၼေႃႈ။ဢလူဝ်း မႃးၶႃႈ မႃးၶႃႈ မႃးၸွႆႈၵူၺ်း ဢလူဝ်း မႃးၶႃႈ မႃးၸွႆႈၵူၺ်း ပၼ်ယိင်းဝၢဝ်း တိုၵ်ႉတူၵ်း ယၢပ်ႇတူၵ်း ငႃးထၢၼ်ႇၶႃႈ ဢီႇၵေႃႉ တဵမ်ၵႂႃႇ ပႆႇသုၵ်ႉၵႂႃႇႁႃႉၼႆႉ တဝ်ႈၼႆႉ မၼ်းပႆႇလၢတ်ႈႁိုဝ်ၼေႃႈၼႆႉ မႃးတၵ်းၸိူဝ်းၼႆႉ မၼ်းၶိုၼ်ႈတိူဝ်းမႃးၶႃႈလူး မၼ်းၶိုၼ်ႈတိူဝ်း ဢူၺ်း ဢေႃႈၶႃႈမႄႈ တွင်းပၢၼ်ႇၶႃႈမႄႈ တေၶူၼ်ႉၶႃႈ။ ၶႃႈလႆႈမႄႈဢေႃႈ ၵေႃႈၵိၼ်မႃးတင်းဝၼ်းမိူဝ်ႈၼႆႉမႃးႁူႉ ဢူၺ်း ၼႃႇမႃး မၼ်းထုၵ်ႇၸႂ်ဢိတ်း။ ၼႆႉမႄႈ ထူဝ်းၼႆႉမႄႈ လုၵ်ႈယိင်းဢိူၺ်း ထူဝ်းၼႆႉမႄႈ ထူဝ်းၼႆႉ။ ၸႂ်ႉထဝ်ႈလႄႈထဝ်ႈ ၸႂ်ႉၼမ်ႉလႄႈၼမ်ႉ ၸႂ်ႉၾႆးလႄႈၾႆး ဢူၺ်း ၵဝ်တေလွတ်ႈၵဝ် ၵမ်း ပေႃးၵဝ်မႃးထၢင်ႇၵမ်းလႄႈ မၼ်းထုၵ်ႇဢႆႈ တၢႆမႃး မီးၸႂ်မႃးဝႆႉၼႃႇ မီးၸႂ်မႃးဝႆႉ။ တၢင်းႁွင်ႇ တၢင်းဢွၵ်ႇ သုတ်းသုတ်းမႃးမႄႈၼႃႇ။ ဢေႃႈၶႃႈ။ လုၵ်ႈယိင်းဢိူၺ်း မႄႈလၢတ်ႈထႅင်ႈဢေႃႈ။ ပႆႇသုၵ်ႉဢႃႈႁႃႉ ပႆႇၽႆးလႅမ်ၵႆၼႃႇႁႃႉ ပႆႇသုၵ်ႉဢႃႈႁႃႉ သုၵ်ႉဢႃႈယဝ်ႉ။ တၢတ်ႈထုၵ်ႇဢႃႈ တူဝ်မႅင်းဝၼ်း။ ဢႃး လႄႈ ဝၢၼ်ဝၢၼ်ဢႃႈ။ ႁၢႆႁၢႆၼႃႇ။ ဢိူဝ်ႈ ႁၢႆဢႃႈ ႁဝ်း ၶႅၼ်းၼေႃႈဢႃႈ။ ၼၼ်ႉလႄႈ ဝႃႈ ၵိၼ်လႆႈ ဝႃႈ ၵေႃႈၼၼ်ႉ ၵႂႃႇလႄႈႁႃႉ။ ဢူၺ်း ၵိၼ်လႆႈမၼ်း မီးၸွမ်းတလၢင်း မၼ်းတေလႆႈဝၢၼ် တီႈတၢႆၸွမ်းတဝ်ႇယဝ်ႉ။ ဢၼ်ၼၼ်ႉပဵၼ်ၼိုင်ႈ ႁွင်ႉႁႆႈႁႆႈ သူၶႂ်ႈႁူႉ ၵေႃႈဢမ်ႇႁၵ်ႉဢိတ်း။ ဢူဝ်ႈ ဝႃႈၼႃႇ မီးလုၵ်ႈယိင်းႁႃႉ။ ဝၢၼ်ဢဝ် ဢိူဝ်ႈ ပႃးတူၵ်းတလၢင်း လူဝ်ႇဝႆႉၼိူဝ်။ ၸိူင်ႉၼႆ ယုၵ်ႉၵၢင်ႇၼႃႇ ၶႅၼ်းမႃး ႁႃႉ မိူဝ်ႈလဵဝ်။ ဢေႃႈ လုၵ်ႈၶႅၼ်း ၵမ်းလဵဝ် ၸိူင်ႉၼႆ ၶူဝ်မီးၵၼ်ၼႆ ၵေႃႈႁၵ်ႉၵၼ်ၼႆ ၸိူင်ႉႁဝ်းလႆႈၼႆ။ ၼေႃႈ ၵေႃႈႁၵ်ႉ ၼၼ်ႉၼႃႇ ၼၼ်ႉၼႃႇ။ ဢိူဝ်ႈ မၼ်းလပ်းၼႆႉ ယဝ်ႉၵေႃႈ ၼႆႉ ဢူႈၵၼ်ၼေႃႈ။ ယဝ်ႉ ဢၼ်လႂ် ဝၢၼ်ၶႃႈ ဢူႈၵၼ်ၵႂႃႇၼွၼ်း ပဵၼ်ၶိုၼ်းၼႆႉ ဝၢၼ်ၶႃႈ လိူၵ်ႈၸိူဝ်းၼႆႉ ၸႂ်မႃးၼႆႉ ၼႆႉၵေႃႈ ၼမ်ၵေႃႈ ၸွႆႈၵိၼ်လႄႈ ၸွႆႈၵိၼ်လႄႈ ၼမ်ၵေႃႈ ဝၢၼ်ၶႃႈ ၼမ်ၶူဝ်ၼႆႉလူး ဢိူဝ်ႈ ၵိၼ်လႄႈ ၵိၼ်လႄႈ ဢႃႈ ၵေႃႈ ၵိၼ်လႄႈ ၵိၼ်ၼမ်ၵေႃႈ ႁဝ်းႁိုင်ယဝ်ႉ ႁဝ်းၵိၼ်ၼႃႇ။ ဢူဝ်ႈ ၵိၼ်လႄႈ ဢိူဝ်ႈ မႃးပူၼ်ႉ ဢူဝ်ႈ ဝႃႈ ႁႃႉ ဢဝ်ၵိၼ်ၼႃႇ ဝႃႈၵိၼ်ၼႃႇ ဝႃႈ သူၶႂ်ႈႁူႉ ဢူဝ်ႈ ၵတ်ႉလူင်ၵတ်ႉလၢင်ၼေႃႈ။ ၵိၼ်လႄႈ ဢႃႈ ၵေႃႈ ၵိၼ်လႄႈ ၵိၼ်ၼမ်ၵေႃႈ ႁဝ်းႁိုင်ယဝ်ႉ ႁဝ်းၵိၼ်ၼႃႇ။ ဢူဝ်ႈ ၵိၼ်လႄႈ ဢိူဝ်ႈ မႃးပူၼ်ႉ ဢူဝ်ႈ ဝႃႈ ႁႃႉ ဢဝ်ၵိၼ်ၼႃႇ ဝႃႈၵိၼ်ၼႃႇ ဝႃႈ သူၶႂ်ႈႁူႉ ဢူဝ်ႈ ၵတ်ႉလူင်ၵတ်ႉလၢင်ၼေႃႈ။ ဝႃႈ ဢဝ်မႃးၸွင်ႇ ဢိူဝ်ႈ မၢၼ်ႇဝႃႈမၢၼ်ႇဢႃႈ ၶႅၵ်ႇၵေႃႈလႆႈႁႃဢႃႈ။ တူဝ်ၼႃႇ ၸဝ်ႈဝႆႉၼႆႉ သိမ်းၵႂႃႇ သိမ်းၵႂႃႇ လုၵ်ႈယိင်း။ သိမ်း သိမ်း သိမ်းမႃး။ ၼႆႉၵေႃႈ တူၺ်းၼႆႉ ဢဝ်ၵႂႃႇလႄႈ ၼႆႉ ၼႆႉ။ ဢဝ် ဢေႈ ၶဝ်မႃး မႃးၶီႈ ၼႆႉ ၶႂ်ႈပလၢင်ႇ ၶႂ်ႈႁၼ်မႃးၵႆႉ။ ဢေႈ ပေႃးဝႃႈ လုၵ်ႈယိင်းႁၵ်ႉၵေႃႉၼႆႉၵေႃႈၼႃႇ လႆႈလွင်ႈဢၢႆႈၵၢင်ႈယူႇၼႆႉၵၼ် ႁဵတ်းၼင်ႇႁိုဝ်လႄႈ လႆႈလွင်ႈလီၼႆႉၼေႃႈ ၶႂ်ႈႁူႉလွင်ႈၵေႃႉၼႆႉ ၶႂ်ႈႁူႉ။ ဢိူဝ်ႈ ၸူႉ ဢိူဝ်ႈ လွင်ႈႁၵ်ႉၵေႃႉၼႆႉ မၼ်းၶႅၼ်းဢၢႆႈၵၢင်ႈႁိုဝ် ႁၢင်ႈၵေႃႈႁၢင်ႈလီ ၵေႃႈႁိုဝ်ဢီးၵွင်ႇ မီးထုင်းထၢင် ၸဝ်ႈဢိူၺ်း ၸဝ်ႈ။ ဢိူဝ်ႈ ၸူႉ ဢဝ် ၸူႉ ဝႃႈလႄႈ။ ဢိူဝ်ႈ။ ဢေႃႈ ဢၼ်ၼႆႉ လၢတ်ႈဝႆႉၼၼ်ႉ ဢၼ်ၼႃႈၽင်တၢင်းၽႄၼႃႇ ၵႃႈၼႆႉၶႃႈယဝ်ႉ။ ၵေႃႈပဵၼ်ၵႃႈၼႆႉဢႃႈ။ ယင်းၵမ်ႉတေႃႇမႄႈၶႃႈ။ ၵွပ်ႈပိူဝ်ႈလႆႈမႄႈၼွႆႉလႄႈ ၸင်ႇလႆႈမႃးၼႆၶႃႈ။ ဢၼ်ၶႃႈမႃးထၢင်ႇလုၵ်ႈၼႆႉ ၶႃႈပဵၼ်ၽွၵ်ႈၵၼ် ၸႂ်ၵမ်းၶႃႈ။ တီႈၼႆႈ ၸမ်တႄႉႁေ ဢဝ်လူၸမ် ဢိုမ်း ၼႆႉႁိုဝ်ၵႂႃႇ ဢလူဝ်း ဝႆႉ ၵႂႃႇ ၵူၼ်းလၢႆ ဢလႅမ်မၼ်းၼႆႉ ဢလူဝ်း ႁဵတ်းႁိုဝ် ၵူၼ်းၵဝ်ႇ ပေႃးငၢႆႈ ႁႃမႃး ပီႈၸၢႆး တူၼ်ႈမႆႉယွင်ႇဢၼ်ၼႆႉ ႁႃပႆဢွၵ်ႇမႃး ပီႈလႂ်ဝႃႈ။ ၵေႃႈႁူႉတၢင်းတူၺ်းလႄႈ ၸႂ်ႈၸိုင်ၼႆ။ ပႆဢွၵ်ႇၵေႃႈ ပီႈၸၢႆးၼႃႇ မိူဝ်ႈႁႃမႃး ပီႈၸၢႆးၼႃႇ။ ပီႈၸၢႆး ပဵၼ်မႃး ပီႈၸၢႆးၸိူဝ်းၼႆႉ ပီႈၸၢႆး။ ၸႂ်ႈ ၸႂ်ႈ ၸႂ်ႈ။ ၼႆႉ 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 မၼ်းၵူၼ်းမီးသွင်သီႇမီး လူၵ်ႈၵူၼ်းၵူၼ်းၼႆႉ ဢွၵ်ႇမႃးၼႆႉ။ ဢဝ်လႄႈ တၢင်းမူးတၢင်းမႆႉၵေႃႈ လူဝ်ႇလူဝ်ႇဢေႈ။ ၶိုၼ်ႈမူးၵႂႃႇလူၺ်ႈဢၼ်ၼႆႉမႃး။ ပီႈလူဝ်ႇ ထဝ်ႈၼႃႈ ဢွၵ်ႇမႃးမေႃးလႄႈၼႃႇ။ ထဝ်ႈၼႃႈ ဢွၵ်ႇ ၸႂ်ႈဝႃႈ ဢၼ်သူၼႆႉ ၶိုၼ်ႈၸူးၸႃႉၼႆႉလႄႈ။ ပႆထွမ်ႇတူၺ်းႁႃႉ ဢမေႃးၼႃႈ ဢွၵ်ႇဢႃႈ။ တီႈပီႈလူဝ်ႇၼၼ်ႉ ထွမ်ႇၼႃႈ ဢမေႃးလႄႈလႃႈႁႃႉ။ ၵေႃႈသမ်ႉမႃး မူႇၵၼ်တႃႇတူၵ်းလႄႈဢႃႈ။ ၵေႃႈထွမ်ႇၼႃႈ မႃးထွမ်ႇၼႃႈၼႆႉ ဢလူဝ်း။ မႃးထွမ်ႇၼႃႈ ၵေႃႈထွမ်ႇၼႃႈ။ မႃးထွမ်ႇမႃးတၢင်းၼႆႉမႃး။ ႁႃႉ ၵူထွမ်ႇ ၶႂ်ႈဝႃႈ မႃးဢွၵ်ႇၵႂႃႇမႃးၼႃႈ။ ယႃႇၶဝ်ႈမႃးတၢင်းၼႆႉ ပီႈၼွင်ႉ ၶဝ်ႈမႃးတၢင်းၼႆႉ။ မႃးထွမ်ႇတူၺ်းတီႈၼႆႈၼႃႈ။ မႃးတၢင်းၼႆႉ ထွမ်ႇတူၺ်းတီႈၼႆႈၼႃႈၼေႃႈ။ ဢၢႆႈၵူထွမ်ႇမႃး မႃးတၢင်းႁွင်ႇၼႆႉၵေႃႈၼႃႈ။ မႃးဝႃႈ မႃးတၢင်းၸၢၼ်းၼၼ်ႉၼႃႈ။ ထွမ်ႇတီႈၼၼ်ႈမႃးၼၼ်ႉတူၺ်း။ ထွမ်ႇတူၺ်းလီလီလူး။ မႃးၼၼ်ႉတူၺ်းယူႇ။ ၽူမ်ၵေႃႈ ထွမ်ႇလီလီၵႂႃႇ။ ၶႂ်ႈၸႂ်ႈတႄႉမၼ်း။ ပၸႃႇတၼႃႇႁႃႉဝႃႈလႄႈ ၵႃႈပုၼ်ႉၼႃႇ။ သမ်ႉ ၶႂ်ႈၸႂ်ႈတႄႉၼႆႉ မူၵ်းၵၼ်ၼႆႉ ဢႃႈယိူဝ်ႈ။ ဝႃႈပဵၼ်ၼႆတႄႉ။ ၶူးၼႆႉ ႁဝ်းဢဝ်ဝႆႉတၢင်းတီႈလီလီ ႁဝ်းၵႂႃႇလဝ်ႈၼႆႉ ၵေႃႈမီးၼႆႉ ၶုၼ်ၶုၼ်ၶဝ်ၼႃႇ တႃႇႁဝ်းတေ ၼႆႉ ႁႃႁၢပ်ႇၼႆႉမႃး ႁၼ်ၸႂ်လွတ်ႈတၢင်းၵူၼ်းၵႃႈၼေႃႈ။ ၵေႃႈတီႈၶူးၵၼ်မႃး လုၵ်ႉၽႂ်ယူႇ ၵမ်းပိူၼ်ႈမႃး ႁိုဝ်ပိူၼ်ႈၵႂႃႇလဝ်ႈ တႃႇႁၢပ်ႇၼႆႉ ယုင်ႈယွင်ႈၵေႃႈၼႆႉ။ လုၵ်ႉ ၵႂႃႇသူင်ႇဝႆႉမႃး ၵႂႃႇသူင်ႇဝႆႉတၢင်းၼႆႈ တီႈလီ တီႈလီ ၼႃႇ ၵႂႃႇပုၼ်ႉႁဵဝ်ႈၼႃႇ ၵႂႃႇၼၼ်ႉႁဵဝ်ႈၼႃႇ တၢင်းႁၢပ်ႇ တၢင်းသူင်ႇႁဵဝ်ႈၼႃႇ။ တၢင်းႁၢပ်ႇ တၢင်းသူင်ႇ။ ႁိူၺ်း ၶိုၼ်ႈလႆႈလႃႈ။ မႃးၶႃႈ ႁႂ်ႈယွၼ်းၶဝ်ႈၵႂႃႇ တီႈၼႂ်းၽူႈႁေႃၶမ်းၼႆႉ ၵႂႃႇတီႈၸဝ်ႈမုၼ်ႁေႃၶမ်းၶႃႈ။ ၼႆတႄႉ ဢၼ်ၵႂႃႇတႄႉ လႆႈၵႂႃႇၵႂႃႇ မီးလွင်ႈဢီႈသင်လူးၼႆႉ တီႈႁေႃၶမ်းၼၼ်ႉတႄႉ ပိူဝ်ႈၼၼ် ၸဝ်ႈၶုၼ်ၼွင်ႉ ဢဝ်ယွၼ်းသူင်ႇထႅင်ႈ ၶႃႈလုၵ်ႈထႅင်ႈ ပၼ်ၼႆ ထႅင်ႈ ပၵ်းသူထႅင်ႈ ပၼ်ၼႆ မီးထႅင်ႈၼႃႇ။ ၸႃႉ ပေႃးပဵၼ်ၼႆ ၶုၼ်သႅင်ပႆ ႁဝ်းတေဝႃႈ သူင်ႇၶွင်ၶၢႆၼႃႇ။ ၵေႃႈ မႃး။ ၸွမ်းၼင်ႇဢၼ်ပဵၼ်ႁူဝ်သိုၵ်းလူင်ၼႆႉ သမ်ႉပေႃးလႆႈလတ်းၼႃႈၶႅင်ႈ သမ်ႉပေႃးလႆႈတႅင်ႇၼႃႈၶႃ တေႁွတ်ႈထိုင်မႃး တီႈပၢင်ၵုမ်ၶႄႇႁေႃၶမ်းႁဝ်းၸဝ်ႈၼႆႉ ဢီႈသင်လူသင်လႄႈ ႁူဝ်သိုၵ်းလူင် ဢွၼ်ၶႃႈဝၢၼ်ႈ ၵူၼ်းမိူင်းၶဝ် ၶဝ်ႈမႃးၸဵမ်ၵၼ် ပၼႃႇၵၼ် တႃႇႁဝ်းၸဝ်ႈၼႆႉ ႁူဝ်သိုၵ်းလူင်ၼေႃႈ။ ဢေႃႈ တီႈၶႃႈၼေႃႈ ၼေႃႈ ၸွမ်းၼင်ႇ မိူဝ်ႈၼႆႉ ဢၼ်ၶႃႈႁဝ်းၵေႃႈ ပဵၼ်ႁူဝ်သိုၵ်းလူင်ဢွၼ် ဢၼ်ပဵၼ်ၵူၼ်းၵႃႉႁၢပ်ႇသွင်ၵေႃႉ ဢဝ်မႃးတီႈၼႃႈသႄႉတေႃႇၼႆႉ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၵူၼ်းၵႃႉႁၢပ်ႇသွင်ၵေႃႉၼႆႉ လႆႈဢဝ်မႃးၵႃႈတီႈ တၢင်းၽႄသၢမ်သဵၼ်ႈ ပုၼ်ႉၵၼ်ၼၼ်ႉ တေလႄႈ လႆႈမႃးႁၼ်တူၼ်ႈမႆႉယႂ်ႇလူင် တႂ်ႈမၼ်းၼၼ်ႉ ၶူမ်ႈတႄႉလီလႄႈ ယိၼ်းသဵင်ၵွင်သဵင်မွင်း ဢူၵ်းပၢၼ်းယူႇ ဝႃႈၸိူင်ႉၼင်ႇၼႆသေလႄႈ ၵမ်းၼၼ်ႉလႄႈ ၶဝ်ၶဝ်ဢွၼ်မႃး တၢင်ႇလဝ်ႈၵႃႈတီႈၼႃႈသႄႉ ၵေႃႈၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ၶဝ်ၸဝ်ႈၼၼ်ႉၵေႃႈ ဝၢၼ်ႈပဵင်းမိူင်းမႃးၼႆႉ 10 ပီယၢဝ်း 20 ပီ ယွၼ်ႉၼႂ်းမိူင်းပၼ်ႇႁဝ်းၼႆႉ ပႆႇတွၼ်ႈယိၼ်း ပႆႇတွၼ်ႈႁၼ်သေၵွၵ်ႈ မႆႉငွင်ႇၵႃႈတီႈ တၢင်းၽႄသၢမ်သဵၼ်ႈၵႃႈတီႈ ႁူဝ်ဝဵင်းႁဝ်းၼႆႉ ယိၼ်းသဵင်ၵွင်သဵင်မွင်းဝႃႈ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉ ၵူၼ်းၵႃႉ ၽႃႇဝၢၼ်ႈၵူၼ်းမိူင်းၶဝ် ၵူၼ်းၵႃႉသွင်ၵေႃႉၼႆႉ။ ဢေႃႈ ၵေႃႈယၢင်ႇၼႆတႄႉ 10 ပီယၢဝ်း 20 ပီ ဢမ်ႇတွၼ်ႈယိၼ်း ဢမ်ႇတွၼ်ႈႁၼ် မၼ်းမၢၼ်ႇၵၢၼ်တႄႉ ဢမ်ႇမၢၼ်ႇၵၢၼ်တႄႉ ဢၼ်ဝႃႈၼၼ်ႉ ဢၼ်ပဵၼ်ၽွင်းမိူင်းလူင် ၽွင်းမိူင်းဢွၼ်တၢင်း ႁူဝ်သိုၵ်းႁဝ်းၼႆႉ တေလႆႈလူင်းႁၢင်ႈလူင်းႁူဝ်ဝႃႈ လွမ်လူလွမ်ၸွမ်းတူၺ်း မၼ်းမၢၼ်ႇၵၢၼ်တႄႉၼႆႉ မၢၼ်ႇၵၢၼ်တႄႉၼႆႉ သင်ၸိူဝ်ႉဝႃႈ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ၶိုၼ်းႁွတ်ႈထိုင်မႃး တၢင်ႇလဝ်ႈၵေႃႈ မီးႁူသႅင်ႁူၶမ်းႁဝ်းၸဝ်ႈ ၼႆယူႇ ဝႃႈၶၼ်ၶၼ်ၽႂ်းၽႂ်းလူး ၽွင်းမိူင်းလူင် ၽွင်းမိူင်းဢွၼ်တၢင်း တၢင်ႇလဝ်ႈၵေႃႈ မီးႁူသႅင်ႁူၶမ်းႁဝ်းၸဝ်ႈ ၼႆယူႇ ဝႃႈၶၼ်ၶၼ်ၽႂ်းၽႂ်းလူး ၽွင်းမိူင်းလူင် ၽွင်းမိူင်းဢွၼ်တၢင်း ႁူသိုၵ်းၶဝ်ၼေႃႈ။ တေၵႂႃႇၽွင်းယၢမ်းတီႈလဵဝ်ၶႃႈၼေႃႈ။ ယဝ်ႉ ယဝ်ႉ ႁႃႉ။ ၼႆႉၶႃႈ ၼႆႉၶႃႈ။ ဢူဝ်း မႆႉယွင်ႇတူၼ်ႈၼႆႉဢႃႈ။ ဢူဝ်း ၸွမ်းၸိူဝ်း ၶွင်ၸိူဝ်းၶႃႈ ၸဝ်ႈၶဝ် ၼႆႉၶႃႈ။ ဢူဝ်း ၸဝ်ႈတႄႉၵေႃႈ ၶႂ်ႈဝႃႈၼႆ တူဝ်ႁူၶဝ်ၼေႃႈ ၶႂ်ႈလၵ်းလၵ်းမႃးၼႃႇ။ ဢမၢတ်ႈဢွတ်ႇထွတ်ႇဝႆႉလီလီလူး။ ၶွင်ၸိူဝ်းၶႃႈ။ ဢူဝ်း မွၼ်းၼိူဝ်ပၢႆၼႆႉၶႃႈၼႃႈ၊ မွၼ်းၼိူဝ်ပၢႆၼႆႉၶႃႈၼႃႈ။ သူင်ႇသၢၼ်းဝႆႉတႄႉၼႆႉ ပေႃးမၼ်းၶွမ်ႈၸႂ် ပေႃးၶႂ်ႈၵဵဝ်ႇဝႆႉၵေႃႈၼႃႇ။ ႁႃး မၼ်းၵေႃႈၶႂ်ႈၵႃႈႁေၶႃႈဝႃႈၼႆ။ တေလႆႈၵၢၼ်လႆႈၵႃႈႁေ ၶႃႈ ၶႃႈ ထၢမ်လႆႈၵွၼ်ႇၼေႃႈ။ သူဢဝ်လႆႈၼႆႉ။ ဢူဝ်း ဢၼ်ၼေႃႈ ဢူဝ်း ၼၼ်ႉၼႆႉ တီႈၶႃႈၼႆႉ။ ဢေႃႈ ဢၼ်ၼႆႉလၵ်း မၼ်းၸႃႉလီၶႂ်ႈၵႃႈၼႆႉ။ ၵေႃႈၶႂ်ႈဝႃႈၼၼ်ၼေႃႈ။ ၵႃႈၶႃႈ ယူႇၶႃႈ။ ၵေႃႈၼႃႇ ၵႃႈသွၼ်ႉထိုင်ၶွင်လႆႈၼေႃႈ။ ၸႂ်ႈ ၸႂ်ႈ ၸႂ်ႈ။ ၵေႃႈၵႃႈ ပေႃးသူၵႃႈ ပဵၼ်လႆႈ။ ၸူဝ်ႈၼႃႈၵႃႈတီႈ ၵႃႈၼႆႉ ပေႃးပဵၼ်လႆႈ ၵေႃႈ ႁဝ်းမႃးလွၵ်းၵုမ်းသွၼ်ႁဝ်းၼႆႉ။ မႂ်းဢဝ်တႃႇမုၼ်ယႂ်ႇၶုၼ်ႁေႃၶမ်းလႄႈ မၼ်းလူဝ်ႇသိုဝ်ႉၵွင်သိုဝ်ႉမွင်းႁဝ်းၼႃႇ။ ၶႃႈၼႆႉ ဢဝ်ၼႆႉမႃး ႁႂ်ႈၼႃႈႁဝ်းလႄႈ ႁူဝ်ၸူဝ်ႈၸိူင်ႉၸိူဝ်းၼႆႉၼေႃႈ။ ၸႂ်ႈၶႃႈယဝ်ႉ။ ၵႃႈၶႃႈၸွမ်းၼႆႉ ၸိူင်ႉၸိူင်ႉၼႆၼႆႉ ပေႃးလႆႈ ဢေႃႈ ၸူဝ်ႈလႄႈ ၸူဝ်ႈဝႃႈၼေႃႈ။ ၸူဝ်ႈ ၸူဝ်ႈ ၸူဝ်ႈလႄႈၵၼ်ၼေႃႈ။ ၼႆႉ လႆႈၶႂ်ႈႁူႉ သမ်ႉဢမ်ႇႁူႉလႄႈ။ ဢၼ်ၼႆႉ ၶႃႈတေလီၶျႃႉလႄႈ ဝႃႈၼႃႇ။ ၶႃႈ ၶႃႈၵွၼ်ႇၼေႃႈ။ ၶႃႈၵေႃႈ ၶႃႈၵေႃႈ ၶႃႈ ႁူဝ်သိုၵ်းလူင် ထွမ်ႇမူႇပေႃႉ သဵင်ၵွင်သဵင်မွင်း ဢွၵ်ႇၵေႃႈ ပေႃးႁဝ်းၵႃႈၸွမ်း မႂ်ဢွၼ်ၵေႃႈ ပျေႃႇပျေႃႇပႃးပႃးၸွမ်းႁဝ်းၼႆႉၼေႃႈ။ မႂ်ဢွၼ်ၵေႃႈ မႂ်ဝူၼ်ႉလႄႈ။ ဢူဝ်း ဝူၼ်ႉၶႆႈၵၼ်ၼႃႇ မႂ်ယွင်ႇ မႂ်ယွင်ႇမျၢတ်ႈတႄႉတႄႉၼႃႇ။ ၸႂ်ႈတႄႉ ၸႂ်ႈတႄႉ။ ပေႃးပဵၼ်ၼႆတႄႉ ႁဝ်းၵုမ်ႇယူႇဝႆႉၼႆၼႃႇ ဢမ်ႇပဵၼ်။ ႁဝ်းလူဝ်ႇၶိုၼ်းမႃး ႁဝ်းလူဝ်ႇဢဝ်ၶိုၼ်းပေႃႉဢႃႇသၢႆ မိူဝ်းတၢင်ႇလႄႈ ပေႃးၽႃႉၵႃႈမႄးတေႃႇႁဝ်းၼႆႉ။ ၸႂ်ႈၼၼ်ႉလီ ၸႂ်ႈ ၼေႃႈ။ ဝႃႈ ဝႃႈ ႁဝ်းပေႃးလႆႈ လႄႈၼေႃႈ ဢၼ်ပဵၼ်ၼိူဝ်ႁဝ်း တၢင်ႇၽူႈလူင်ပဵၼ်ၸဝ်ႈဢေႃႈ။ ၸႂ်ႈ မၼ်းမီးၸိူင်ႉၼႆ ၶႂ်ႈဢၼ်ႁဝ်းလႆႈႁၼ်ၼၼ်ႉ ႁဝ်းၶိုၼ်းလၢတ်ႈၼႄ။ ထုၵ်ႇလီ ၶိုၼ်းၸိူင်ႉႁိုဝ်ၼႃႇ တၢင်ႇႁူဝ်လူင်ပဵၼ်ၸဝ်ႈတႄႉ ပေႃးဢမိင်ႉလူင်းမႃးၼႆလႄႈ ၼေႃႈ။ သႅမ်ႉလႅမ်ႈဢႃႈၼေႃႈ။ ၵႂႃႇ ၵႂႃႇ ႁဝ်းၶိုၼ်းၼႆႉ ဢဝ်ၼၼ်ႉ ပွၵ်ႈမိူဝ်းၵႂႃႇၼႃႇ။ မီးႁွႆႁဵၼ်းၼေႃႈ။ ႁွႆၶမ်းမၼ်းဝႃႈ ႁွႆၶမ်းမၼ်း ယႃႇပေတိုဝ်ႉ ယႃႇပေတိုဝ်ႉ။ ဢေႃႈ ၵႂႃႇ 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 ဢဝ်မိူဝ်းၵွၼ်ႇၼႃႇ။ ပႆ ပႆ ႁႄႇလူဝ်ႇ ၼင်ႇဢၼ်ၵူၼ်းႁၢပ်ႇမႃးတၢင်ႇလၢတ်ႈၼၼ်ႉ မၢၼ်ႇၸွင်ႇလီၶႃႈၼေႃႈ။ ယဵမ်ႈယဵမ်ႈၼေႃႈ။ ၸွမ်းၼင်ႇဝႃႈ ဢၼ်ပဵၼ် ၶွင်မိူင်းလူင် ၶွင်မိူင်းဢွၼ်ႇလႄႈ တၢင်းႁူဝ်သိုၵ်းၶဝ် ၵႂႃႇတူၺ်း ၸႅတ်ႈသႄးလူလွမ် ၸွမ်းတူၺ်း မႆႉၺွင်ႇၼႆႉ မၼ်းဢွၵ်ႇထိုင်ၵွင်ထိုင်မွင်း မၢၼ်ႇၵၢၼ်တႄႉႁႃႉ ဢမ်ႇမၢၼ်ႇၵၢၼ်တႄႉႁႃႉ။ ဢၼ်ၵိူဝ် ဢၼ်ပဵၼ် ၶွင်မိူင်းလူင် ၶွင်မိူင်းဢွၼ်ႇ ၵႂႃႇလွမ်တူၺ်းၼႆႉတႄႉ ပဵၼ်ဢၼ်မၢၼ်ႇၵၢၼ် ၸိုဝ်ႈၸႂ်ႈ ဢွၵ်ႇထိုင်ၵွင်ထိုင်မွင်း တႄႉတႄႉဝႃႈဝႃႈ ဝႃႈၸိူင်ႉၼႆ မၼ်းပဵၼ်ဢၼ်ၶုင်းသၢၼ်းၼႃႇလႃႈ။ ၸွမ်းၼင်ႇႁဝ်း တၢင်ႇႁူဝ်လူင်ပဵၼ်ၸဝ်ႈ မီးၶေႃႈၸီႉသင်ႇ ၽူႈၼၵ်းၼိူဝ် ၶွင်မိူင်းလူင် ၶွင်မိူင်းဢွၼ်ႇ ဢၼ်ပဵၼ်ႁူဝ်သိုၵ်းၶဝ်တင်းသဵင်ႈ တေလႆႈပေႃႉမွင်းၶွင်ႁႂ်ႈ ၼႂ်းဢေႇရီႇယႃႇ ၶႅပ်ႇၼမ်ႉယိင်းလိၼ်ႁဝ်းၸဝ်ႈ မိူင်းပၼ်ႇၼႃးၼႆႉ တႃႇပဵၼ်ၵူၼ်းၽၢၼ်ၵူၼ်းမီး ဢမ်ႇဝႃႈၼႂ်းၶူးၼႂ်းဝဵင်း ဢမ်ႇဝႃႈႁၢင်ၶိူဝ်း သင်ၸိူဝ်ႉဝႃႈမီးၵူၼ်းၵေႃႉဢၼ်ၵႂႃႇၶုတ်းလႆႈမႆႉၺွင်ႇၼၼ်ႉ ဢၼ်ဢွၵ်ႇသိင်ၵွင်သိင်မွင်း တၢင်းၽီသၢမ်ၸဵၼ်ႇ ၵႃႈတီႈႁူဝ်ဝဵင်းႁဝ်းၸဝ်ႈၼၼ်ႉ မႃးၽုၵ်ႇၼႂ်း ဝၢင်းႁေႃၶမ်းမႃး ပေႃးၼႆလႄႈ သင်ပဵၼ်ၵူၼ်းတႆးၼႆၵေႃႈ တေတၢင်ႇႁဵတ်းၸဝ်ႈၵႅမ်မိူင်း ၼေႃႈ။ ၼေႃႈ ၼေႃႈ။ သင်ပဵၼ်ၼၢင်းယိင်းၵႂႃႇၶုတ်းလႆႈ ပေႃးၼႆလႄႈ ပေႃးဝႃႈၼၢင်းယိင်းဢၼ်ဢမ်ႇမီးၸဝ်ႈမီးၽူဝ်ၼၼ်ႉ တေတၢင်ႇႁဵတ်းၼၢင်းၵိုင်ႇတႂ်ႈမိူင်း ၼၢင်းဢႅၵ်ႇၵႃႉမႄႈလူင် ၼၢင်းၶၢင်းႁူဝ်ၸဝ်ႈ ဢၼ်ပဵၼ်မူးမၢတ်ႈၽွင်းမိူင်းၶဝ် ပေႃႉမွင်းၶွင်ႁႂ်ႈ ထေႃႇဢေႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၸဝ်ႈၼႆႉ ႁႂ်ႈပေႃးၸွတ်ႇထိုင်ၵူႈတီႈၵူႈလႅၼ် မွင်းၵႂႃႇယၢမ်းလဵဝ် ၼႂ်းၵမ်းလဵဝ်လူး ဢေႈ ၽွင်းမိူင်းႁူမ်ႈ ၽွင်းမိူင်းဢွင်ႇ ဝႃႈၼေႃႈ။ ၼေႃႈ လီဝႃႈၼေႃႈ။ ၽွင်းမိူင်းလႆႈ မိၵ်ႈၵႃႇႁူဝ်လူင် ပဵၼ်ၸဝ်ႈလီၶႃႈၼေႃႈ။ လႄႈၵေႃႈ ၽွင်းလဵဝ်ၼႆႉလီၶႃႈၼေႃႈ ၼေႃႈ။ ၸွႆႈႁႅင်း ၸွႆႈႁႅင်းယဝ်ႉ ပိူၼ်ႈယိၼ်း မႃးၼေႃႈ။ ထွမ်ႇ ထွမ်ႇၶႃႈၸဝ်ႈ။ တၢင်ႇႁူဝ်လူင် မီးၶေႃႈၵႂၢမ်း ပွင်လူင်းမႃးဝႃႈၼင်ႇၼႆလႄႈ ၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းတင်းလၢႆ လႆႈထွမ်ႇလႆႈငိၼ်းသေၵမ်းလႆႈၵႃႈ။ ၽွင်းမိူင်းၵေႃႈ ၶဝ်ႈၶေႃၵေႃႈ ဢမ်ႇပေႃးဝႆးလႆႈၼႃႇ ထွမ်ႇလႆႈဝႆးဢေႈ။ လူၺ်ႈ လူၺ်ႈ ၽွင်းမိူင်း ၸွမ်းၼင်ႇတေႃႈလဵဝ် ယၢမ်းလႂ်ဝႃႈ ၽႂ်ၵႂႃႇၶုတ်းလႆႈ ၶၢႆႉလႆႈ မႆႉၺွင်ႇ ဢၼ်ဢွၵ်ႇသဵင်ၵွင် သဵင်မွင်း သဵင်တူႇရိယႃႇ မီးဝႆႉတၢင်းဢွၵ်ႇႁူဝ်မိူင်းႁဝ်း တေႃႈလဵဝ်ၼႆႉဝႃႈ ဢဝ်မႃးၽုၵ်ႇသၢင်ႈပၼ် ၼႂ်းဝၢင်းႁေႃ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်းလႆႈ ပေႃးၼႆဝႃႈ တၢင်ႇႁူဝ်လူင် ပဵၼ်ၸဝ်ႈသၵ်းတေၶျႃႉပၼ် သူးတေႃႇလၢပ်ႈတေႃႇဝႃႈၼင်ႇၼႆယူႇယဝ်ႉ။ သင်ဝႃႈပဵၼ်ၵူၼ်းတႆးၶုတ်းလႆႈ ပေႃးၼႆဝႃႈ တၵ်းတေပၼ်ဢယႃႇဢဵင်ႇသေႇ ၵႅမ်မႃးဝႃႈၼင်ႇၼႆယူႇယဝ်ႉ။ ၼၢင်းယိင်းဢမ်ႇမီးၸဝ်ႈမီးၽူဝ် ပေႃးၼႆဝႃႈ တၵ်းတေမျွၵ်ႈႁဵတ်းၼၢင်းၸုမ်ႈၸႂ်မိူင်း ဢိၵ်ႉၵမႁေႇတေႇဝီႇလူင် ဝႃႈၼင်ႇၼႆယူႇယဝ်ႉဝႃႈ။ ႁႂ်ႈပေႃးလႆႈႁူႉလႆႈငိၼ်းၼၼ်ႉ တၢင်ႇႁူဝ်လူင်ပဵၼ်ၸဝ်ႈ ၸင်ႇမီးၶေႃႈၵႂၢမ်းပူင်လူင်းမႃး ဝႃႈၼင်ႇၼႆယူႇယဝ်ႉ။ ၵႂႃႇ ၵႂႃႇ ၵမ်းၼႆႉ ဢၢႆႈၶဝ်ဢိူၺ်း။ ငိၼ်းၼၼ်ႉ တၢင်ႇႁူဝ်လူင်ပဵၼ်ၸဝ်ႈ ၸင်ႇမီးၶေႃႈၵႂၢမ်းပူင်လူင်းမႃး ဝႃႈၼင်ႇၼႆယူႇယဝ်ႉ။ ၵႂႃႇ ၵႂႃႇ ၵမ်းၼႆႉ ဢၢႆႈၶဝ်ဢိူၺ်း။